မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ဢေႃႈၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 27 ၶႃႈ လိူၼ်တီႇသႅမ်ႇပႃႇ ပဵၼ်ဝၼ်းၵေႃႇတင်ႈၸုမ်းၶၢဝ်ႇၽူႈတွႆႇႁွၵ်ႈ ၶွပ်ႈတဵမ် 34 ပီၶႃႈ။ မိူဝ်ႈၽုၵ်ႈဝၼ်းထီႉ 28 ၼႆႉၵေႃႈ တေပဵၼ်ဝၼ်းပၢင်လိူၵ်ႈတင်ႈ ၼႂ်းမိူင်းႁူမ်ႈတုမ်မၢၼ်ႈၶႃႈၶႃႈ။ ယွၼ်ႉၼႂ်း 34 ပီ ၸုမ်းၶၢဝ်ႇၽူႈတွႆႇႁွၵ်ႈၼႆႉသေ ႁဝ်းၶႃႈတေဢဝ်တိုဝ်ႉတၢင်းဢၼ်ၼႆႉ တေမႃးႁူပ်ႉထူပ်း ၽူႈသိုဝ်ႇၶၢဝ်ႇသႅၼ်းႁုၼ်ႈမႂ်ႇၶႃႈ တီႈယၢမ်ႈလူင်းဢဝ်ၶၢဝ်ႇၼႂ်းပိုၼ်ႉတီႈ တီႈမီးတူဝ်ထူပ်းလွင်ႈၶဵင်ႇတႃႉလႄႈ လွင်ႈယၢပ်ႇၽိုတ်ႇ ၸိူဝ်းၼႆႉၶႃႈဢေႃႈ။ ၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈတေမႃးႁူပ်ႉထူပ်းၶဝ်တင်းသၢမ်ၵေႃႉၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ ၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၶႃႈ ႁဵတ်းၼႆၶႃႈဢေႃႈ မိူဝ်ႈၽုၵ်ႈၼႆႉၵေႃႈ တေပဵၼ်ဝၼ်းပၢင်လိူၵ်ႈတင်ႈၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တေမႃးႁူပ်ႉထူပ်းတူၺ်းဝႃႈ ၽွင်းပီ 2020 ၼၼ်ႉၶႃႈၼႃႇ ၵူႈၵေႃႉၵေႃႈ လႆႈလူင်းဢဝ်ၶၢဝ်ႇၼႂ်းပိုၼ်ႉတီႈၼႆၵေႃႈ လႅပ်ႈတေမီးတူဝ်ထူပ်းတင်းၼမ် လႅပ်ႈတေမီးလွင်ႈတီႈလဵပ်ႈႁဵၼ်းတင်းၼမ်ၼၼ်ႉၼႃႇၼေႃႈ။ ၶႃႈ ပေႃးၼႆ ၵွၼ်ႇႁဝ်းၶႃႈတေၵႂႃႇဢုပ်ႇလွင်ႈၼၼ်ႉၼႆ ၶႃႈၶႂ်ႈႁႂ်ႈၵပ်းသိုပ်ႇတူဝ်ပၼ် ၼႂ်းၽူႈတွႆႇႁွၵ်ႈၼႆႉ လႆႈႁပ်ႉပုၼ်ႈၽွၼ်းသင်ၼႆၶႃႈ။ ဢေႃႈ တၢင်းပုၼ်ႉတၢင်းၵၼ်ၵေႃႈလႆႈၶႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶႃႈပဵၼ်ၸၢႆးၶွၼ်ၸဵင်ၶႃႈၼေႃႈ ႁပ်ႉၵၢၼ်ဝႆႉတီႈၾၢႆႇဝီႇတီႇဢူဝ်ႇၶႃႈ။ ၶႃႈ မႂ်ႇသုင်ၶႃႈ ၸိုဝ်ႈသႅင်ႁွမ်ဢိၼ်းၶႃႈဢေႃႈ။ တီႈၽူႈတွႆႇႁွၵ်ႈတႄႉၵေႃႈ ႁပ်ႉပုၼ်ႈၽွၼ်းပဵၼ်ၵႅမ်ၽူႈထတ်းၾၢႆႇဝီႇတီႇဢူဝ်ႇဝႆႉၶႃႈ။ ၶႃႈ။ ၶႃႈ မႂ်ႇသုင်ၶႃႈ။ ၶႃႈတႄႉပဵၼ်ၸၢႆးသႅင်လႅင်ၶႃႈ။ တေႃႈလဵဝ်တႄႉ ႁပ်ႉၵၢၼ်ႁဵတ်းဝီႇတီႇဢူဝ်ႇၾၢႆႇမၢၼ်ႈဝႆႉယူႇၼႆၶႃႈ။ ဢေႃႈ ၶႃႈ ၶႃႈ ပေႃးမႃးတူၺ်းၵေႃႈ ၵူႈၵေႃႉၵေႃႈ လႆႈႁပ်ႉၵၢၼ်ၽူႈတွႆႇႁွၵ်ႈမႃးၵေႃႈ ႁိုင်ၼၼ်ႉၼႃႇၼေႃႈ။ ၵေႃႈတူဝ်ထူပ်းၵေႃႈမီး ယဝ်ႉၵေႃႈ လိူဝ်သေတူဝ်ထူပ်းဢဝ် လွင်ႈၶဵင်ႇတႃႉ လွင်ႈယၢပ်ႇၽိုတ်ႇၸိူဝ်းၼႆႉၵေႃႈ လႆႈလတ်းၽၢၼ်ႇပူၼ်ႉမႃးတင်းၼမ်ၼၼ်ႉၼႃႇၼေႃႈ။ ၶႃႈ ႁဝ်းၶိုၼ်းမႃးၶူၼ်ႉတူၺ်း မိူဝ်ႈပီ 2020 ၼၼ်ႉၶႃႈၼေႃႈ ပၢင်လိူၵ်ႈတင်ႈ တီႈဢၼ်ယႂ်ႇလူင် တီႈဢၼ်ႁဝ်းၶႃႈလႆႈႁူမ်ႈႁွမ်း ႁဵတ်းၶၢဝ်ႇၼၼ်ႉၼႃႇၼေႃႈ။ ၶႃႈ ပေႃးၼႆ မိူဝ်ႈၼၼ်ႉ ၸၢႆးသႅင်လႅင် လႆႈႁပ်ႉပုၼ်ႈၽွၼ်းလူင်းပိုၼ်ႉတီႈ တၢင်းပွတ်းလႂ်ၸိူင်ႉၼႆၶႃႈ ၼႂ်းၽွင်းၼၼ်ႉ။ မိူဝ်ႈၼၼ်ႉ ၶႃႈႁဝ်းႁပ်ႉပုၼ်ႈၽွၼ်းလူင်းပိုၼ်ႉတီႈ တၢင်းပၢင်လူင် ယဝ်ႉၵေႃႈ လွႆလႅမ် ဢေႃႈ ၼႆၶႃႈ။ ၶႃႈ ၶႃႈ လႆႈႁပ်ႉပုၼ်ႈၽွၼ်းလူင်းပိုၼ်ႉတီႈ ၵႂႃႇဢဝ်ၶၢဝ်ႇ မိူဝ်ႈၽွင်းပၢင်လိူၵ်ႈတင်ႈ ႁဵတ်းၼႆၶႃႈ။ ၶႃႈ ႁဵတ်းသင်လႄႈ ႁမ်ႉလိူၵ်ႈတၢင်းလွႆလႅမ် ပၢင်လူင်ၶႃႈ ၼၼ်ႉၶႃႈ။ ဢၼ်ၼၼ်ႉ မိူဝ်ႈၼၼ်ႉ ႁဝ်းၶဝ်တေၸႅၵ်ႇၼႃႈတီႈၵၼ် ႁဵတ်းၼႆၶႃႈၼေႃႈ။ ၶႃႈ ၵေႃႈ ၵႆႉလုမ်းႁဝ်းၶဝ်ၵေႃႈ တေမီးလၢႆလၢႆၵေႃႉ ႁဵတ်းၼႆ မၢင်ၵေႃႉၵေႃႈ ၵႂႃႇတၢင်းမိူင်းၵိုင်ဝႃႈ မၢင်ၵေႃႉၵေႃႈ ၵႂႃႇတၢင်း ယူႇတၢင်းတူၼ်ႈတီးဝႃႈ ႁဝ်းၶဝ်တႄႉၵေႃႈ တေယူႇတီႈတၢင်းပၢင်လူင် ႁဝ်းၶဝ်ၼၼ်ႉၼႃႇၼေႃႈ ပၢင်လူင် ၶႃႈ ႁႅင်းလွႆလႅမ် ႁဝ်းၶဝ်တေဢဝ်ပုၼ်ႈၽွၼ်းၽၢႆႇၼႆႉ ယွၼ်ႉဝႃႈ ႁဝ်းလူင်းလႅၼ်ႇပိုၼ်ႉတီႈၸွမ်း ဢေႃႈ ႁဝ်းလူင်းလႅၼ်ႇပိုၼ်ႉတီႈၸွမ်း ၶႃႈ ၵေႃႈ ပိူဝ်ႈႁဝ်းၵႂႃႇၵႃႈၼႆႉၼႆႉ ႁဝ်းတေႁူႉဝႃႈ တီႈလႂ်မၼ်းမီး တီႈလႂ်ပွၵ်ႉလႂ်ၼႆၵေႃႈ ဢေႃႈ မၼ်းပဵၼ်တီႈႁဝ်းလူင်းလႅၼ်ႇလႄႈ ႁဝ်းၵေႃႈလိူၵ်ႈတီႈၼႆႈၼၼ်ႉၼႃႇ။ ၶႃႈ ဢေႃႈ ပေႃးၼႆၵေႃႈ ၸဝ်ႈၵဝ်ႇလူင်းလႅၼ်ႇပိုၼ်ႉတီႈလႂ်ၵေႃႈ ဢေႃႈ တေၶတ်းၸႂ်လူင်းပိုၼ်ႉတီႈၼၼ်ႉၶႃႈၼေႃႈ။ ၸႂ်ႈၶႃႈ။ တၢင်းသႅင်ႁွမ်ဢိၼ်းၶႃႈ လူင်းလႆႈလူင်းပွတ်းလႂ်ၶႃႈ ၽွင်းၼၼ်ႉ။ ၽွင်းၼၼ်ႉ ၶႃႈတႄႉလႆႈလူင်းတီႈတူၼ်ႈတီးဢေႃႈ။ ၶႃႈတႄႉ ဢမ်ႇၸႂ်ႈဝႃႈလူင်းလႅၼ်ႇပိုၼ်ႉတီႈၶႃႈၼႃႇ။ ၶႃႈ ႁဵတ်းၼႆ ပွၵ်ႈၼၼ်ႉ မိူဝ်ႈၽွင်း 2020 ၸိူဝ်းၼႆႉ မႃးၽႅဝ်တီႈတူၼ်ႈတီး ပဵၼ်ပွၵ်ႈဢွၼ်တၢင်းသုတ်းၼၼ်ႉၼႃႇၼေႃႈ။ ၶႃႈ လႆႈဝႃႈ ႁႂ်ႈၵေႃႈ လႆႈလူင်းပိုၼ်ႉတီႈၸွမ်းပီႈၼၢင်းထႅင်ႈၵေႃႉ ပီႈၼၢင်းၼၼ်ႉတႄႉ မၼ်းလူင်းလႅၼ်ႇၼႂ်းပိုၼ်ႉတီႈၼၼ်ႉၼႃႇၼေႃႈ။ ၶႃႈ ၵွပ်ႈၼၼ် လႆႈၵႂႃႇလူင်းၸွမ်းမၼ်း ႁဵတ်းၼႆ ဢေႃႈ ၵေႃႈ ၵႂႃႇလဵပ်ႈႁဵၼ်းၸွမ်းမၼ်းပႃး ၼၼ်ႉၼႃႇ။ ၶႃႈ ပေႃးၼႆ လႆႈၵႂႃႇလူင်းပိုၼ်ႉတီႈၸွမ်းလုၼ်ႈပီႈႁဝ်းၼၼ်ႉၼႃႇၼေႃႈ။ ၸႂ်ႈၶႃႈ တီႈၼႂ်းပိုၼ်ႉတီႈတူၼ်ႈတီး။ တီႈတႄႉမၼ်း ၼၢင်းသႅင်ႁွမ်ဢိၼ်း ပဵၼ်ၵူၼ်းဝဵင်းလၢႆးသဵဝ်ႈၶႃႈၼေႃႈ။ ၽွင်းၼၼ်ႉ ႁဵတ်းသင်ၶႃႈ ဢမ်ႇၶႂ်ႈမိူဝ်းတၢင်းလၢႆးသဵဝ်ႈၶႃႈ ပဵၼ် ၶႂ်ႈတႄႉၶႂ်ႈမိူဝ်းဢေႃႈ။ ၸူးၸႂ်တႄႉ ၶႂ်ႈမိူဝ်းဢဝ်ၶၢဝ်ႇၼႂ်းပိုၼ်ႉတီႈၸဝ်ႈၵဝ်ႇၼၼ်ႉၶႃႈၼေႃႈ။ ၶႃႈ ၵေႃႈႁဵတ်းသင်ၼႆ ဢၼ်ပဵၼ်ယၢမ်းၶဝ်ႈပၢင်လိူၵ်ႈတင်ႈၸိူဝ်းၼႆႉ ဢဝ်လႆႈပဵၼ်ပွၵ်ႈဢွၼ်တၢင်းသုတ်းလႄႈၵေႃႈ တီႈႁိုဝ်ဝႃႈ မၼ်းတိုၵ်ႉပဵၼ်တူဝ်ထူပ်းမႂ်ႇမႂ်ႇ ႁႂ်ႈၵေႃႈလူဝ်ႇလႆႈလဵပ်ႈႁဵၼ်းတင်းၼမ်ၼႆၵေႃႈ တႃႇတေလူင်းပိုၼ်ႉတီႈၸဝ်ႈၵဝ်ႇၵေႃႉလဵဝ်ၼႆၵေႃႈ မၼ်းပႆႇပေႃးလူင်းလႅၼ်ႇၶၼၢတ်ႈၼၼ်ႉၼႃႇၼေႃႈ။ ၵွပ်ႈၼၼ် ပီၼၼ်ႉတႄႉၵေႃႈ လူင်းၸွမ်းလုၼ်ႈပီႈ ႁႂ်ႈဢဝ်တူဝ်ထူပ်းၵွၼ်ႇ ႁႂ်ႈၵေႃႈ ပေႃးဝႃႈထႅင်ႈပီၼႃႈပီလိုၼ်း ၸင်ႇမိူဝ်းပိုၼ်ႉတီႈၸဝ်ႈၵဝ်ႇၼႆ လႆႈဝူၼ်ႉဝႆႉၸိူင်ႉၼၼ်ၵေႃႈ ဝူၼ်ႉဝႆႉၸိူင်ႉၼၼ်လႄႈ လူင်းတူၼ်ႈတီးဝႆႉၵွၼ်ႇ။ ၸႂ်ႈဢေႃႈၶႃႈ။ ဢေႃႈၶႃႈ ၸၢႆးၶွၼ်ၸဵင်ၶႃႈလူး လူင်းပိုၼ်ႉတီႈပွတ်းလႂ်ၶႃႈ ၽွင်းၼၼ်ႉ။ ဢၼ်ၶႃႈလႆႈလူင်းပိုၼ်ႉတီႈ ၽွင်းပၢင်လိူၵ်ႈတင်ႈၶႃႈၼေႃႈ။ ၶႃႈ ၶႃႈၵေႃႈတေမိူၼ်တင်းၸၢႆးသႅင်လႅင်ၶႃႈၼေႃႈ။ ဢေႃႈ ၵေႃႈတေလူင်းတၢင်းလွႆလႅမ် ပၢင်လူင်ၶႃႈ။ ၵူၺ်းၵႃႈ မိူဝ်ႈၵွၼ်ႇပႆႇထိုင်ပၢင်လိူၵ်ႈတင်ႈၶႃႈၼေႃႈ ၼၼ်ႉတႄႉၵေႃႈ တူၼ်ႈတီး သီႇသႅင်ႇ မိူင်းၵိုင် တႄႉၵႂႃႇၸိူင်ႉၼႆၵေႃႈ လႆႈလူင်းပိုၼ်ႉတီႈဝႆႉယူႇၼႆၶႃႈ။ ဢေႃႈ ၶႃႈ ၶႃႈ ပေႃးၼႆ တႃႇတေလူင်းပိုၼ်ႉတီႈၼႆႉၵေႃႈ လႆႈၸႅၵ်ႇၽႄၵၼ်ၼႃႇ တီႈၼိဝ်းသ်ရူမ်းၶႃႈၼေႃႈ ပၢင်ၵုမ်ၶၢဝ်ႇ ႁႂ်ႈၵေႃႈ ၸႂ်ႈ ၽႄၵၼ်လူင်းၼၼ်ႉၼႃႇၼေႃႈ။ ၸႂ်ႈ ၶႃႈ ၽွင်းၼၼ်ႉၶႃႈလူး မိူဝ်ႈႁဝ်းၶႃႈတေလူင်းၼၼ်ႉ ၵမ်ႈၼမ်လႆႈႁၢင်ႈႁႅၼ်းၸိူင်ႉႁိုဝ်ၽွင်ႈၶႃႈ။ ၵၢၼ်ႁၢင်ႈႁႅၼ်းတႃႇလူင်းပိုၼ်ႉတီႈဢဝ်ၶၢဝ်ႇလွင်ႈပၢင်လိူၵ်ႈတင်ႈၶႃႈၼေႃႈ ဢၼ်ၼႆႉ မၼ်းလႆႈႁၢင်ႈႁႅၼ်းတႄႉတႄႉဝႃႈဝႃႈၶႃႈၼႃႇ။ တူဝ်ယၢင်ႇမၼ်း ယွၼ်ႉသင်လႃႇၼႆ မၼ်းပဵၼ်ပီ 2020 ၵူၺ်းၵႃႈ တၢင်းပဵၼ်ၶူဝ်ႇဝိတ်ႉ 19 ၵေႃႈႁႅင်းၼႃႇၶႃႈ မိူဝ်ႈၼၼ်ႉ။ ဢေႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ တႃႇတေလူင်းပိုၼ်ႉတီႈၼႆႉ ၼိုင်ႈ ႁဝ်းလူဝ်ႇလႆႈထတ်းပၢႆးယူႇလီႁဝ်း ၸွင်ႇမၼ်းယူႇလီႁႃႉ။ ၶႃႈ သွင် ပေႃးႁဝ်းတေဢွၵ်ႇတၢင်းၼိုင်ႈတီႈၼိုင်ႈတီႈၼႆႉ ႁဝ်းတေလႆႈဢဝ်ဝႂ်ႁပ်ႉႁွင်းတီႈၽၢႆႇၽွင်းငမ်းပွၵ်ႉၶႃႈၼေႃႈ။ မိူၼ်ၸိူင်ႉႁဝ်းယူႇပွၵ်ႉၼႆႉၼႆၵေႃႈ လူဝ်ႇဢဝ်တီႈပွၵ်ႉၼႆႉ။ ယဝ်ႉၵေႃႈ မၢႆသၢမ် ၵၢၼ်လူင်းပိုၼ်ႉတီႈ ဢၼ်ဝႃႈၼၼ်ႉ မၼ်းတိုၼ်းမီးလွင်ႈၶဵင်ႇတႃႉၶႃႈၼေႃႈ။ ၶႃႈ။ ႁဝ်းၶႃႈလူင်းပိုၼ်ႉတီႈ ဢၼ်တွင်းၼႆႉ ဢမ်ႇလိုမ်းဢေႃႈ ပွၵ်ႈၼၼ်ႉၼႃႇ။ ၶႃႈ။ ႁဝ်း ပေႃးဝႃႈႁဝ်းၵႂႃႇၼႂ်းႁူင်းတွတ်ႇ ၶႅပ်းၵၢင်ၸႂ်ႁဝ်းၼႆႉ တိုၼ်းဢမ်ႇပၼ်ထၢႆႇၶႃႈ။ ဢေႃႈ။ မၼ်းတေမီးမိူၼ်ၸိူင်ႉဝႃႈ ၵႂၢမ်းမၢၼ်ႈဝႃႈ မႄးယုင်ႇမူးၼႆႉၶႃႈၼေႃႈ။ ၶႃႈ။ ပေႃးဝႃႈၽႂ်ပႂ်ႉႁူင်းတွတ်ႇၶႅပ်းၵၢင်ၸႂ်ၼႆႉ ပေႃးဢမ်ႇလႆႈၶႂၢင်ႉတီႈၶဝ်ဢမ်ႇလႆႈ။ ဢေႃႈ။ ပေႃးဝႃႈၶႃႈၶဝ်ၵႂႃႇၼႆႉ သူပဵၼ်ၸုမ်းလႂ် သိုဝ်ႇဢၼ်လႂ် ယွၼ်ႉသင်သူတေထၢႆႇ။ ႁဝ်းမႃးတီႈၸုမ်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၵေႃႈ ႁဝ်းမီးဝႂ်ၶႂၢင်ႉတီႈၽႂ် ၶွမ်ႇမသျိၼ်ႇပၢင်လိူၵ်ႈတင်ႈ ၸၼ်ႉၸႄႈတွၼ်ႈလွႆလႅမ်ၵမ်းလဵဝ်။ ၶႃႈ။ ပေႃးဝႃႈၸႄႈတွၼ်ႈလွႆလႅမ် ႁဝ်းလူင်းလႆႈယူႇၼၼ်ႉၶႃႈၼေႃႈ။ ၶႃႈ။ ႁဵတ်းၼၼ်လႄႈ ႁဝ်းပႃးဝႂ်ၼႆႉဢေႃႈၼႆ ဢမ်ႇပႆႇပၼ်ၶႃႈ။ မီးၵၢတ်ႉၶဝ်ႈၵေႃႈ ဢမ်ႇပႆႇလႆႈထၢႆႇထႅင်ႈၵွၼ်ႇ။ ပႆႇလႆႈၶႃႈ။ ဢေႃႈ။ ယႃႇပေထၢႆႇ ၵမ်းၼႆႉ ၵဝ်တေသိုပ်ႇတူၺ်းတီႈၾၢႆႇၶွမ်ႇမသျိၼ်ႇၵွၼ်ႇ ၸင်ႇတေပၼ်သူထၢႆႇၼႆၶႃႈၼႃႇ။ ပၼ်ထႅင်ႈၵမ်းၼိုင်ႈ။ ႁဵတ်းၼၼ်။ ဢေႃႈ။ ၽွင်းၵမ်းၼႆႉ ၶဝ်သိုပ်ႇၾူၼ်းၵႂႃႇ ၵေႃႈ ပေႃးဝႃႈလႆႈဢဝ် ၸင်ႇလႆႈထၢႆႇၶႃႈ။ ဢေႃႈ။ ႁူင်းတွတ်ႇၶႅပ်းၵၢင်ၸႂ် ဢၼ်ႁဝ်းၵႂႃႇၼႆႉ တေဢမ်ႇယွမ်းသိပ်းယူႇ။ ၸႂ်ႈၶႃႈ။ ၼႃႇ။ ၼႂ်းပိုၼ်ႉတီႈလွႆလႅမ်ပၢင်လူင်ၼႆႉၶႃႈၼေႃႈ။ ၸႂ်ႈၶႃႈ။ ဢေႃႈ။ ႁွတ်ႈတီႈလႂ်ၵေႃႈယဝ်ႉ ႁဝ်းတေၵႂႃႇႁဵတ်းပရီႇသႅၼ်ႇတႃႇဝႃႈၵူႈတီႈ တေၵႂႃႇထၢႆႇဝႃႈၵူႈတီႈ။ ၼင်ႇႁိုဝ်ၵူၼ်းမိူင်းႁဝ်း ပေႃးတေလႆႈႁူႉ ႁႂ်ႈပေႃးထၢင်ႇႁၢင်ႈၶႃႈၼေႃႈ။ ၶႃႈ။ လွင်ႈဝႃႈ ပၢင်တွတ်ႇၶႅပ်းၵၢင်ၸႂ် ပၢင်လိူၵ်ႈတင်ႈၼႆႉ ၸွင်ႇမၼ်းမီးလွင်ႈၽဵင်ႇပဵင်းဢၼ်ၼႆႉ မီးလွင်ႈၶဵင်ႇတႃႉသေတႃႉ ႁူင်းတွတ်ႇၶႅပ်းၵၢင်ၸႂ်ၼႆႉ ႁဝ်းတိုၼ်းၵႂႃႇႁႂ်ႈပေႃးလႆႈ ၵႂႃႇႁႂ်ႈပေႃးႁွတ်ႈ။ ၶႃႈ။ ယဝ်ႉၵေႃႈ ဢၼ်ထၢႆႇလၢႆႉၼႆႉ ၵမ်းသိုဝ်ႈၵေႃႈႁဵတ်း တင်းထၢႆႇတင်းတွင်ႈထၢမ်ၵေႃႈႁဵတ်း။ ႁဵတ်း ဢေႃႈ လၢႆႉၽႄ တင်းတွင်ႈထၢမ်။ ဢေႃႈ။ ဢၼ်သူင်ႇၵေႃႈသူင်ႇ တီႈလုမ်းၵေႃႈသူင်ႇပၼ်ၼၼ်ႉၼႃႇၼေႃႈ။ ၸႂ်ႈၶႃႈ။ ဢေႃႈ။ ၵူၼ်းဢၼ်တေပႂ်ႉ တတ်းတေႃႇတၢင်ႇပၼ်ၼႆႉၵေႃႈ ႁႂ်ႈမီးဝႆႉထႅင်ႈၵေႃႉ။ မီးဝႆႉထႅင်ႈ။ ဢေႃႈ ၼၼ်ႉၶႃႈ။ ၶႃႈ။ ပေႃးၼႆၵေႃႈ ၵၢၼ်လူင်းပိုၼ်ႉတီႈၵေႃႈ ဢမ်ႇငၢႆႈငၢႆႈၼၼ်ႉၼႃႇၼေႃႈ။ ၼႂ်းပိုၼ်ႉတီႈပဵၼ် 10 ပၢႆၼႆ ၼႂ်းပိုၼ်ႉတီႈလွႆလႅမ်ပၢင်လူင်ၵေႃႈ လႆႈၵႂႃႇႁွတ်ႈၵူႈတီႈၼၼ်ႉၼႃႇၼေႃႈ။ ၵေႃႈ ပေႃးမႃးတူၺ်းၵေႃႈ တႃႇတေႁွတ်ႈၵေႃႈ ႁူႉလူးၼေႃႈ မၼ်းမိူင်းႁဝ်း တဵမ်တၢင်း တဵမ်ဢီႈသင် မၼ်းၵေႃႈၶၢၼ်ၸႂ်ၼၼ်ႉၼႃႇၼေႃႈ။ ၶႃႈ မႃးတူၺ်းတီႈပွတ်းဝဵင်းတူၼ်ႈတီးၶႃႈလူး။ ဝဵင်းတူၼ်ႈတီးတႄႉၵေႃႈ တေမီးႁိမ်း ၶွပ်ႇဝဵင်းတူၼ်ႈတီးၼၼ်ႉၼႃႇၼေႃႈ။ ႁမ်ႉပဵၼ် တီႈဝႃႈႁိုဝ် ၽွင်းၼၼ်ႉၵေႃႈ လႆႈဢဝ်လူတ်ႉၶိူင်ႈၼႆႉ ၵႃးၼႆႉ လႆႈလမ်းၵႂႃႇႁႃၼၼ်ႉၼႃႇၼေႃႈ။ တီႈလွင်ႈယၢပ်ႇ လွင်ႈၶဵင်ႇတႃႉလႄႈ လွင်ႈယၢပ်ႇ ပွတ်းတွၼ်ႈဝဵင်းတူၼ်ႈတီးၶႃႈ။ ပွတ်းတွၼ်ႈဝဵင်းတူၼ်ႈတီးၵေႃႈ လႆႈဝႃႈထူပ်းလွင်ႈယၢပ်ႇ လွင်ႈၶဵင်ႇတႃႉတင်းၼမ်ဢေႃႈ။ မိူၼ်ၸိူင်ႉ ပီႈၶဝ်လၢတ်ႈၵႂႃႇၼေႃႈ ပေႃးတေလူင်းၵႂႃႇၼႆ ႁဝ်းမီးၵၢတ်ႉႁႂ်ႈတႃႉၵေႃႈ ႁဝ်းမီးမိူၼ်ဝႃႈ ႁဝ်းလႆႈၶဝ်ႈၼႂ်းဢွင်ႈတီႈပၢင်လိူၵ်ႈတင်ႈဢေႃႈ။ တႃႇတေၵႂႃႇထၢႆႇၵႂႃႇဢီႈသင်ၼႆၼၼ်ႉၼႆ လႆႈၶိုၼ်းယွၼ်းၶႂၢင်ႉတီႈ မႄႈယွင်ႇမူးၶဝ်ၼၼ်ႉၼႃႇၼေႃႈ။ ၶႃႈ။ မိူဝ်ႈႁဝ်းၶႃႈလူင်းတီႈတူၼ်ႈတီးၼၼ်ႉၼႆ ႁဝ်းၶႃႈယွၼ်းၶႂၢင်ႉ လႆႈၵႂႃႇယွၼ်းၶႂၢင်ႉဝႃႈ ႁဝ်းၶႃႈတေထၢႆႇၸိူင်ႉၼႆၸိူင်ႉၼႆ ၼၼ်ႉၼႃႇၼေႃႈ။ ၶႃႈ။ ဢၼ်ၼၼ်ႉတႄႉပဵၼ် ဢၼ်ႁဝ်းၶႃႈလႆႈထူပ်း တေပဵၼ်ၵွၼ်ႇပႆႇထိုင်ပၢင်လိူၵ်ႈတင်ႈ မိူၼ်ၸိူင်ႉ မိူဝ်ႈၽုၵ်ႈတေပဵၼ်ပၢင်လိူၵ်ႈတင်ႈ မိူဝ်ႈၼႆႉႁဝ်းၶႃႈၵႂႃႇလဵပ်ႈႁဵၼ်းၼၼ်ႉၼႃႇၼေႃႈ။ ၶႃႈ။ ႁဝ်းၶိုၼ်းၵႂႃႇထၢမ်တူၺ်းမႄႈယွင်ႇမူး ယွၼ်းတွင်ႈထၢမ်ၶဝ်ဝႃႈ တီႈဢၼ်ၶဝ်ၸတ်းဝႆႉၼၼ်ႉ ပဵၼ်ႁိုဝ်ၽွင်ႈၼၼ်ႉၼႃႇၼေႃႈ။ ၶႃႈ။ ဢၼ်တီႈၼၼ်ႈႁဝ်း မိူဝ်ႈၼၼ်ႉၼႆႉ ပဵၼ်တီႈၸၼ်ႉၸွမ်ဝဵင်းတူၼ်ႈတီးဢေႃႈ။ ၶႃႈ။ တင်းႁူၵ်းလၵ်းၼၼ်ႉ။ ဢေႃႈ ၸၼ်ႉၸွမ် ၶွမ်ႇပိဝ်ႇတႃႇ။ ဢေႃႈ ၸႂ်ႈဢေႃႈ ၸႂ်ႈဢေႃႈ ၸၼ်ႉၸွမ်ၶွမ်ႇပိဝ်ႇတႃႇ။ ႁဝ်းၶႃႈၵႂႃႇႁႂ်ႈၵေႃႈ ႁဝ်းၶႃႈတေယွၼ်းထၢမ်တူၺ်း လွင်ႈဢၼ်ၶဝ်ႁၢင်ႈႁႅၼ်းဝႆႉၼႆႉ ပဵၼ်ႁိုဝ်ၽွင်ႈ ၽွမ်ႉမွၵ်ႈၵႃႈႁိုဝ် ဝႃႈၸိူဝ်းၼႆႉၼၼ်ႉၼႃႇၼေႃႈ။ ႁႂ်ႈၵေႃႈ ဢၼ်ပဵၼ်မေႃသွၼ်တီႈၸၼ်ႉၸွမ်ၼၼ်ႉ လႆႈပၼ်ဢိၼ်ႇတႃႇဝိဝ်းလီလီယူႇ။ ၶႃႈ။ ႁဝ်းၵေႃႈ ဢိၼ်ႇတႃႇဝိဝ်း တွင်ႈထၢမ်ၵၼ်တင်းႁၢင်ႈ ႁႂ်ႈၵေႃႈ ဢိၼ်ႇတႃႇဝိဝ်းယဝ်ႉမူတ်းယဝ်ႉဝႃႈ ၽိူဝ်ႇႁဝ်းမိူဝ်းၵႂႃႇၼႆ ႁဝ်းတေတၢင်ႇဢႃႈ ႁဝ်းမိူဝ်းႁႂ်ႈၵေႃႈ ႁဝ်းမိူဝ်းၶိုၼ်းမႃးတတ်းတေႃႇႁႄႉ ယဝ်ႉၵေႃႈတၢင်ႇ ၽိူဝ်ႇတၢင်ႇၵႂႃႇ တမ်းမီး 5 မိၼိတ်ႉၶႃႈ ယဝ်ႉၶိုၼ်းထူဝ်းၾူၼ်းမႃးဝႃႈ ဢဝ်လူင်းပၼ်ၽွင်ႈ ဢီႈသင်ဢီႈသင်ၼၼ်ႉၼႃႇၼေႃႈ။ တီႈတႄႉတႄႉ ဢၼ်ႁဝ်းၶႃႈထၢမ်ၵၼ်ၵႂႃႇၸိူဝ်းၼၼ်ႉ မၼ်းပဵၼ်လွင်ႈဝႃႈ ၶဝ်ႁၢင်ႈႁႅၼ်းၽွမ်ႉမွၵ်ႈၵႃႈႁိုဝ် တႃႇၵူၼ်းမိူင်းတေမႃးတွတ်ႇၶႅပ်းၵၢင်ၸႂ်ၼႆႉ ၶဝ်ၸတ်းၵၢၼ်ပၼ်ၸိူင်ႉႁိုဝ်ၽွင်ႈ တႃႇတေငၢႆႈလူမ်ၸိူဝ်းၼၼ်ႉ။ ဢေႃႈ တီႈတႄႉမၼ်းပဵၼ်လွင်ႈပိူင်ပဵၼ် ၶဝ်ၸတ်းၵၢၼ်ၵူၺ်းၶႃႈၼႃႇ။ ၶႃႈ။ ႁႂ်ႈၵေႃႈထူဝ်းၾူၼ်းမႃးဝႃႈ ႁႂ်ႈဢဝ်လူင်းပၼ် ပေႃးဢမ်ႇဢဝ်လူင်းပၼ် တေၸွႆးတြႃးဢီႈသင် လွၵ်ႇငိုတ်ႈ ဢေႃႈ လွၵ်ႇငိုတ်ႈၸိူဝ်းၼၼ်ႉၵေႃႈၺႃးဢေႃႈ။ ၶႃႈ။ ပေႃးၼႆ မိူဝ်ႈႁဝ်းၵႂႃႇထၢမ်ၼႆႉၵေႃႈ တွပ်ႇလီလီယူႇၼၼ်ႉၼႃႇၼေႃႈ။ တွပ်ႇလီလီ ၽိူဝ်ႇမႃးတတ်းတၢင်ႇႁဝ်းဝႃႈ ဢဝ်လူင်းပၼ်လႄႈၼၼ်ႉၼႃႇၼေႃႈ။ ၸႂ်ႈဢေႃႈ။ ဢေႃႈ ၶႃႈ မီးၼၼ်ႉၵေႃႈၺႃး ၸွင်ႇလႆႈဢဝ်လူင်းပၼ်ၶႃႈၼႆ ၽွင်းၼၼ်ႉ လႆႈဢုပ်ႇၵၼ် ဢုပ်ႇဢူဝ်းၵၼ်ၼမ်ၶႃႈ တင်းတီႈ ဢၼ်ပဵၼ်ၽၢႆႇ ဢၼ်တီႈပႂ်ႉႁူင်းတွတ်ႇၶႅပ်းၵၢင်ၸႂ်ၼၼ်ႉၼႃႇၼေႃႈ ၸွင်ႇလႆႈထဵင်ၵၼ်မေႃးၵၼ်ၼမ်ၶႃႈ။ ၼၼ်ႉဢမ်ႇလႆႈထဵင်ၵၼ်ၵေႃႈၶႃႈ။ ဢၼ်ၼၼ်ႉၼႆႉ မၼ်းဢမ်ႇၸႂ်ႈၶႃႈ တူဝ်ၶႃႈၺႃးၵမ်းသိုဝ်ႈ မၼ်းပဵၼ်ပီႈၼၢင်း ဢၼ်ပဵၼ်လုၼ်ႈပီႈထႅင်ႈၵေႃႉၼၼ်ႉၼေႃႈ ၵႂႃႇၸွမ်းၵၼ်ႁေ ထူဝ်းၾူၼ်းမႃးတီႈမၼ်း ႁႂ်ႈလၢတ်ႈလွင်ႈဝႃႈ ႁႂ်ႈဢဝ်လူင်းဢီႈသင်ၸိူဝ်းၼႆႉၼၼ်ႉၼႃႇၼေႃႈ။ ႁဝ်းၶႃႈၵေႃႈလၢတ်ႈၵႂႃႇဝႃႈ တႃႇတေဢဝ်လူင်း ပေႃးႁဝ်းၶႃႈတၢင်ႇၵၼ်ၼႆ တႃႇတေဢဝ်လူင်းၵမ်းသိုဝ်ႈၼႆႉ မၼ်းငၢႆႈငၢႆႈၼၼ်ႉၼႃႇၼေႃႈ။ ႁဝ်းလူဝ်ႇလႆႈ မၼ်းမီးၶၵ်ႉတွၼ်ႈလၢႆလၢႆၶၵ်ႉ ႁဝ်းလူဝ်ႇလႆႈဢုပ်ႇတင်းၽူႈယႂ်ႇၵူၼ်းလူင် တင်း ၶႃႈ ၸုမ်းႁဝ်းၵွၼ်ႇၼၼ်ႉၼႃႇၼေႃႈ။ ယဝ်ႉၵေႃႈထႅင်ႈဢၼ်ၵေႃႈ ဢၼ်ႁဝ်းၶႃႈတၢင်ႇၵႂႃႇၸိူဝ်းၼႆႉ မၼ်းၸႂ်ႈဝႃႈမၼ်းၽိတ်းဢီႈသင် ၶႃႈ မၼ်းပဵၼ်လွင်ႈၶဝ်ၸတ်းၵၢၼ်ၸိူင်ႉႁိုဝ်ၼႆၼၼ်ႉၵူၺ်းၼၼ်ႉၶႃႈၼႃႇၼေႃႈ။ ဢေႃႈ ႁဝ်းၵေႃႈ ဢေႃႈ မၼ်ႈၸႂ်ဝႃႈ တီႈႁဝ်းႁဵတ်းၼႆႉ ႁဝ်းဢမ်ႇၽိတ်းၼႃႇၼေႃႈ။ ၸႂ်ႈၶႃႈ မၼ်းၵႂႃႇတုမ်ႉတိူဝ်ႉသူသင်ၼၼ်ႉၼႃႇၼေႃႈ။ ၸႂ်ႈၶႃႈ။ ဢေႃႈ ႁႄႉၵေႃႈၶိုၼ်းလႆႈ ဢုပ်ႇၵၼ်တင်းၵူၼ်းလူင်ၽၢႆႇတၢင်းႁဝ်း ႁႄႉၵေႃႈလႆႈငီႉၵၼ်ယူႇၶႃႈဢေႃႈ။ ဢေႃႈ ၵေႃႈလႅပ်ႈ ၸင်ႇလႆႈဢဝ်လူင်းၼႆတႄႉၵေႃႈ ဢမ်ႇတွင်းဢႃႈ။ ဢမ်ႇပေႃးတွင်း ဢႃႈ ၶႃႈၼေႃႈ။ ဢေႃႈ ႁိုင်ႁႅင်းၼႃႇ။ ၶႃႈ ၶႃႈ။ ပေႃးတီႈၽူႈတွႆႇႁွၵ်ႈၵေႃႈ ပေႃးတေဢဝ်လူင်းၼႆၵေႃႈ မီးယူႇလၢႆၶၵ်ႉတွၼ်ႈၼၼ်ႉၼႃႇၼေႃႈ။ ၸႂ်ႈၶႃႈ။ ၽူႈသိုဝ်ႇၶၢဝ်ႇ မႃးတီႈၽူႈထတ်း ယဝ်ႉၵေႃႈ မႃးၽူႈၵုမ်းထတ်းၼၼ်ႉၼႃႇၼေႃႈ။ ၸိူင်ႉၼႆၵေႃႈ မၼ်းၵေႃႈ တေလၢႆလၢႆၸၼ်ႉၼႆ ၸင်ႇတေဢဝ်ဢွၵ်ႇၼၼ်ႉၼႃႇ။ ၸႂ်ႈၶႃႈ။ ၶႃႈ ဢေႃႈ ၼၼ်ႉၵေႃႈ ပဵၼ်ပိူင်တီႈၽူႈတွႆႇႁွၵ်ႈမီးဝႆႉၼၼ်ႉၼေႃႈ။ သင်ၸိူဝ်ႉဝႃႈ ႁဝ်းတႅမ်ႈၽိတ်းၵႂႃႇၼႆ ၽိတ်းၼႆ မၼ်းၵေႃႈ မၼ်းၽိတ်းပိူင်ႈၵႂႃႇဢီႈသင်ၼႆ ၸိူင်ႉၼႆၵေႃႈ ၵူႈပွၵ်ႈၵေႃႈ လႆႈႁၼ်ယွၼ်းၼွမ်းယူႇၼၼ်ႉၼႃႇၼေႃႈ။ သင်ၸိူဝ်ႉဝႃႈ ႁူႉဝႃႈ မၼ်းၽိတ်း ၽူႈသိုဝ်ႇ တႄႉတႄႉ ဝႃႈႁဝ်း ၶေႃႈမုၼ်းမၼ်းၽိတ်းၼႆ ၸိုဝ်ႈၽိတ်းၼႆ ၸိူင်ႉၼႆ ႁဝ်းၵေႃႈယွၼ်းၼွမ်းယူႇၼၼ်ႉၼႃႇၼေႃႈ။ ၵူၺ်းၵႃႈ ဢၼ်ၵမ်ႈၼမ်ၼႆႉၵေႃႈ ႁဝ်းၶႃႈဢဝ်လွင်ႈဢၼ်တႄႉမၼ်းမႃးႁဵတ်းႁႂ်ႈၵူၺ်းၼၼ်ႉၼႃႇၼေႃႈ မႃးတႅမ်ႈ ယဝ်ႉၵေႃႈ မႃးတတ်းၵူၺ်းၼၼ်ႉၼႃႇၼေႃႈ။ ၸႂ်ႈၶႃႈ။ ၶႃႈ။ ၵႄႈႁဝ်းၶႃႈလူင်းမၢင် မိူၼ်ၸိူင်ႉတီႈတူၼ်ႈတီးၼၼ်ႉ ႁဝ်းၶႃႈၵေႃႈလူင်းလၢႆလၢႆပွၵ်ႈၶႃႈၼေႃႈ။ ၶႃႈ။ မၢင်ပွၵ်ႈၼႆ ၶဝ်ၵေႃႈပၼ်ဢိၼ်ႇတႃႇဝိဝ်းလီလီ တၢင်ႇၵႂႃႇလႆႈလီလီဢေႃႈ။ ၶႃႈ။ မၼ်းတေယူႇတီႈၵူၼ်းၸတ်းၵၢၼ်မၼ်းၼၼ်ႉ ၶဝ်တေၵူဝ်ႁႃႉ ဢမ်ႇၼၼ်ဝႃႈ ၶဝ်တေဢမ်ႇၶႂ်ႈဢွၵ်ႇၼႃႈ။ တေဝႃႈဢမ်ႇၶႂ်ႈဢွၵ်ႇၼႃႈၵေႃႈ မိူဝ်ႈႁဝ်းတွင်ႈထၢမ်ၼၼ်ႉ ႁဝ်းၵေႃႈလၢတ်ႈဢွၵ်ႇၶႃႈၼႃႇ ဝႃႈတေဢွၵ်ႇၼႃႈ တေတႄႇတတ်း တေၵေႃႈဢွၵ်ႇၼႃႈၼၼ်ႉၼႃႇၼေႃႈ။ ဢေႃႈ လႄႈ ၶဝ်တေၵူဝ်ဝၢႆးလင်ၵူၺ်းၶဝ် ဢမ်ႇၼၼ်ၵေႃႈ ၶဝ်တေၵႂႃႇဢုပ်ႇၵၼ်ဢီႈသင်ႁႂ်ႈၵေႃႈ ၶိုၼ်းမီးၸႂ်ၵူဝ်ၸိူင်ႉႁိုဝ်မႃးတႄႉ ဢမ်ႇႁူႉၼႃႇၼေႃႈ။ မၢင်တီႈတႄႉၵေႃႈ ဢွၵ်ႇလႆႈဢေႃႈ။ ဢေႃႈ ၵေႃႈမီးယူႇလၢႆတီႈၼၼ်ႉၼေႃႈ။ ၸႂ်ႈၶႃႈ။ ဢွၵ်ႇလႆႈၵေႃႈ ၵေႃႈမၢင်တီႈၵေႃႈ မီးပၼ်ႁႃၼၼ်ႉၼႃႇၼေႃႈ။ ၸႂ်ႈၶႃႈ။ ၶႃႈ ပေႃးမႃးတူၺ်းၼႆ ပွတ်းလွႆလႅမ်ၶႃႈလူး မိူဝ်ႈၵႆႈၵေႃႈ တင်းၸၢႆးၶႂၼ်ၸဵင်ႁႄ ၸၢႆးသႅင်လႅင်ႁႄ ႁႂ်ႈမၼ်းလႆႈၵႂႃႇ ပွတ်းလွႆလႅမ်ၼၼ်ႉၼႃႇ။ မိူဝ်ႈၵႆႈတႄႉၵေႃႈ လွင်ႈယၢပ်ႇဢၼ်ၼိုင်ႈၼေႃႈ တီႈၸၢႆးသႅင်လႅင်ႁူပ်ႉၶႃႈလူး ပဵၼ်ၽွင်းၶႃႈဝႃႈ ပဵၼ်ဢီႈသင်ၶႃႈ။ ႁဝ်းၶဝ်ႁူပ်ႉတႄႉ ႁဝ်းၶဝ်ၵေႃႈ ၺႃးလွၵ်ႇငိုတ်ႈ လွၵ်ႇငိုတ်ႈႁႃႉ တေလႆႈဝႃႈၸိူင်ႉၼေႃႈ ပီႈၼေႃႈ။ ဢၼ်ႁဝ်းၶဝ်ၺႃးၼႆႉသမ်ႉ တေလႆႈဝႃႈ ဢမ်ႇပၼ်ၶဝ်ႈမႄးယုင်ႇ မိူဝ်ႈပိူၼ်ႈမႄးယုင်ႇပိူၼ်ႈယဝ်ႉႁေၵေႃႈ ႁဝ်းၶဝ်ဢၢင်ႈၶဝ်ႈၵႂႃႇထၢႆႇ ၼၼ်ႉ ဢၼ်ပဵၼ်လၢႆႉသူတ်းၼၼ်ႉၼေႃႈ။ ဢၼ်ၼပ်ႉၶႅပ်းၵၢင်ၸႂ် ဢၼ်ၼပ်ႉၶႅပ်းၵၢင်ၸႂ်ၼၼ်ႉ မိူဝ်ႈႁဝ်းၶဝ်ၵႂႃႇၼၼ်ႉ မိူဝ်ႈၼၼ်ႉႁဝ်းၺႃး မႄးယုင်ႇ ၺႃးလိုပ်ႈဢွၵ်ႇယဝ်ႉၵေႃႈ မိူၼ်ၸိူင်ႉၶဝ်မႃးလွၵ်ႇငိုတ်ႈႁဵတ်းၼႆဢႃႈ လွၵ်ႇငိုတ်ႈႁဝ်းၸိူင်ႉၶႃႈၼၼ်ႉ။ ၼၼ်ႉၵေႃႈ လၢတ်ႈၶိူဝ်းသႂ်ႇတလၢင်း ၼၼ်ႉၵေႃႈ လၢတ်ႈၶိူဝ်းသႂ်ႇတလၢင်း။ ၵူၺ်းၵႃႈ ႁဝ်းသွင်ၵေႃႉသမ်ႉ တေလႆႈဝႃႈၸိူင်ႉႁိုဝ် မၼ်ႈၸႂ်တူဝ် ယုမ်ႇယမ်တူဝ်ၸဝ်ႈၵဝ်ႇၼၼ်ႉၼႃႇၼေႃႈ။ ယုမ်ႇယမ်တူဝ်ၸဝ်ႈၵဝ်ႇ ဢဝ် ႁဝ်းမႃးဢဝ်ၶၢဝ်ႇ ႁဝ်းမၼ်းၽိတ်းဢီႈသင်ၼၼ်ႉၼႃႇၼေႃႈ။ ၵူၺ်းယဝ်ႉၵေႃႈ မၼ်းတေလႆႈပဵၼ်လွင်ႈပူင်ႇသႂ် ၸႂ်ႈ မိူဝ်ႈဢၼ်ၼပ်ႉၶႅပ်းၵၢင်ၸႂ်ၼၼ်ႉၼႃႇၼေႃႈ။ ဢမ်ႇၸႂ်ႈဝႃႈ ႁဝ်းၶဝ်ၵႂႃႇထၢႆႇ မိူဝ်ႈပိူၼ်ႈတွတ်ႇၶႅပ်းၵၢင်ၸႂ် ႁဝ်းၶဝ်ၼႆႉ မိူဝ်ႈၼႆႉ မၼ်းတေပဵၼ်ၵၢင်ၶမ်ႈၶႃႈၼေႃႈ ပီႈၼေႃႈ။ ၸႂ်ႈ ႁဝ်းၶဝ်မႃးၵႂႃႇၵေႃႈ ပိူၼ်ႈတွတ်ႇတင်းဝၼ်းႁေ ၽွင်းပိူၼ်ႈလူဝ်ႇၼပ်ႉၼၼ်ႉၼႃႇၼေႃႈ။ ၸႂ်ႈၶႃႈ။ မိူဝ်ႈမိူဝ်ႈၼပ်ႉ ႁဝ်းၶဝ်ၵေႃႈ ၵႂႃႇမႄးယုင်ႇလၢႆတီႈၵေႃႈ ဢၼ်ၵႂႃႇထၢႆႇလၢႆႉသူတ်း မႄးယုင်ႇပွၵ်ႈၼႆႉတႄႉ မၼ်းလႆႈ ဢၼ်လႂ်မၼ်း ပႃႇတီႇလႂ်မၼ်းလႆႈၼမ်ယဝ်ႉၼၼ်ႉၼႃႇၼေႃႈ။ ႁဝ်းၶႃႈၵၢင်ထၢႆႇၵေႃႈ မၼ်းၺႃးလိုပ်ႈဢွၵ်ႇႁေၵေႃႈ ႁဝ်းတင်းပီႈၵေႃႈ ပီႈၼႆႉၵေႃႈ ႁဝ်းၵေႃႈၵႂႃႇၵေႃႈ ၵႂႃႇၽိတ်းပိူၼ်ႈ ႁဵတ်းဢမ်ႇလႆႈ ႁဵတ်းၼၼ်ႉၼႃႇၼေႃႈ။ ႁဝ်းၶဝ်မၼ်းထုၵ်ႇလီလၢႆးၼၼ်ႉၼႃႇၼေႃႈ။ ႁဝ်းၶဝ်ၵႂႃႇၽိတ်းတင်းမႄးယုင်ႇၵေႃႈ မႄးယုင်ႇၵေႃႈ ႁဝ်းၶဝ်မိူၼ်ၸိူင်ႉ ႁဝ်းၶဝ်ပွႆႇလၢႆးဝႆႉၵမ်းလဵဝ်ၶႃႈလႄႈ မႄးယုင်ႇၵေႃႈ ၶဝ်ႈၵၼ်လႄႈ ၶဝ်ႈၵၼ်လႄႈ ၼႆႉၵေႃႈ လႆႈမႃးထၢႆႇလၢႆႉသူတ်း ယဝ်ႉၵေႃႈ ႁဝ်းၶဝ်ၵေႃႈ တေလႆႈဝႃႈၸိူင်ႉ ႁဝ်းၶဝ်ၵေႃႈမီး ပႃႇမီႇသျိၼ်ႇၼၼ်ႉၼႃႇၼေႃႈ။ ႁဝ်းၶဝ်မီးၶႂၢင်ႉ တႃႇတေထၢႆႇ ၸိူင်ႉပီႈၶဝ်လၢတ်ႈၵၼ်မိူဝ်ႈၵႆႈ ၶဝ်ၵေႃႈလႆႈၵႂႃႇတၢင်ႇယွၼ်းမႃးဝႆႉဢႃႈ တႃႇတေဢဝ်ၶၢဝ်ႇလွတ်ႈလႅဝ်းၼၼ်ႉၼႃႇၼေႃႈ။ ၸႂ်ႈ။ မိူဝ်ႈၼၼ်ႉတႄႉၵေႃႈ ၶၢဝ်ႇမၼ်းပဵၼ်သိုဝ်ႇလွတ်ႈလႅဝ်းႁေလႄႈၵေႃႈ ဢဝ်လႆႈလွတ်ႈလႅဝ်းၼႆလႄႈ ၶႃႈ ၵူႈၵေႃႉ မိူၼ်ၸိူင်ႉဝႃႈ ၼႂ်းထႃႇၼသၢႆၺႃႇဝႃႈ ၸိူင်ႉၼၼ်ၼႆၵေႃႈ တေလႆႈဝႃႈၸိူင်ႉ လႆႈမီးလွင်ႈၼပ်ႉယမ်ၵၼ် ႁဵတ်းၼၼ် တႃႇတေဢၼ်ႁဵတ်းၵၢၼ်ငၢႆႈၼၼ်ႉၼႃႇၼေႃႈ။ ၶႃႈ။ မိူဝ်ႈၼၼ်ႉၵေႃႈ ၶဝ်ၵေႃႈယွမ်းပၼ်ႁႂ်ႈၶဝ်ၵႂႃႇထၢႆႇၼႆၵေႃႈ မိူဝ်ႈၼၼ်ႉၵေႃႈ မၼ်းၵေႃႈပဵၼ်လွင်ႈၶဵင်ႇတႃႉ လွင်ႈဢၼ်ၼိုင်ႈၼၼ်ႉၼႃႇၼေႃႈ။ ၶႃႈ။ မၢင်ပွၵ်ႈဝႃႈ ပဵၼ်ၽူႈသိုဝ်ႇၶၢဝ်ႇၵေႃႈ ႁႂ်ႈလႆႈႁတ်းမိူၼ်ၼၼ်ၼႃႇၼေႃႈ။ ၸႂ်ႈဢေႃႈ ၸႂ်ႈဢေႃႈ။ ပေႃးၵူဝ်ၵေႃႈ ႁႂ်ႈလႆႈၼၼ်ႉၼႃႇၼေႃႈ။ ပေႃးၵူဝ်ၵေႃႈ ဢမ်ႇလႆႈ ပေႃးၵူဝ်ၵေႃႈ ႁဝ်းၶဝ်ၵေႃႈ ဢမ်ႇလႆႈဢဝ်ၶၢဝ်ႇၼႄလႆႈၵူၼ်းမိူင်း။ မၼ်းပဵၼ်ႁဵတ်းၼႆ ၵေႃႈပေႃးဢမ်ႇၵူဝ်ၵေႃႈ ႁဝ်းၶဝ်ၵေႃႈလႆႈ ႁႂ်ႈပိူၼ်ႈႁူႉႁၼ်ၸွမ်း ၸႂ်ႈ လွင်ႈပွင်ႇလႅင်းသႂ်ၼၼ်ႉၼႃႇၼေႃႈ။ ၸႂ်ႈၶႃႈ။ တီႈတႄႉမၼ်း ၵၢၼ်ၼပ်ႉၶႅပ်းၵၢင်ၸႂ်ၵေႃႈ မၼ်းၸိုဝ်ႈဝႃႈ ႁဝ်းၵႂႃႇႁႃတၢင်းၽိတ်းပိူၼ်ႈၸႂ်ႈလူးၼေႃႈ။ ၸႂ်ႈ ဝႃႈၶဝ်ၼပ်ႉၸိူင်ႉၼႆ ၵႃႈၼၼ်ႉၵူၺ်းၼၼ်ႉၼႃႇၼေႃႈ။ မၼ်းၵေႃႈ ၸႂ်ႈဝႃႈၼႆ ၶဝ်လၵ်ႉ ဢီႈသင် မၼ်းႁဝ်းၵႂႃႇႁႃ ပိူၼ်ႈၵေႃႈဢမ်ႇၸၢင်ႈဢဝ်ၸႂ် ၼၼ်ႉၼၼ်ႉ ၵူၼ်းၵေႃႈၼမ် ၵူၼ်းပႂ်ႉတူၺ်းၵေႃႈၼမ်။ ယဝ်ႉၵေႃႈ ၵူၼ်းတူၺ်းၼႂ်းလၢႆးႁဝ်းၶဝ်ၵေႃႈၼမ်ၼေႃႈ ပီႈၼွင်ႉ မိူဝ်ႈၼၼ်ႉၼေႃႈ။ ဢူဝ်း ၼမ်တႄႉၵႃႈ မိူဝ်ႈပိူၼ်ႈပဵၼ်ၵႆႇပၢင်လူင်ၼႆၵေႃႈ ၶဝ်ပွႆႇၵႆႇပၢင်လူင်ၼႆ ၵူၼ်းတၢင်းပၢင်လူင် တၢင်းဝဵင်း တေတူၺ်းယူႇၼၼ်ႉ။ သေၶႃႈၼေႃႈ။ ၼႆႉၼႆႉ ပေႃးပဵၼ်ႁဝ်းၵေႃႈ ႁဝ်းၵေႃႈၶၢၼ်ႉၵႂႃႇသုၵ်ႉသၵ်ႉဢႃႈ။ ၸႂ်ႈၶႃႈ။ ႁဝ်းၵေႃႈယူႇတီႈႁိူၼ်းႁႂ်ႈတူၺ်းၼႃႇၼေႃႈ။ တေႃႈလဵဝ်ၼၼ်ႉ ၶႅၼ်းၼႃႇ ႁႂ်ႈၼင်ႈႁႂ်ႈတူၺ်း ပေႃးလႆႈ ၼင်ႈႁႂ်ႈတူၺ်း ႁႂ်ႈၵေႃႈ ပိူၼ်ႈတူၺ်းၵႃႈႁဝ်းယဝ်ႉၵေႃႈ ပေႃးယဝ်ႉၼႆၵေႃႈ ပႃႇတီႇလႆႈပေႉၼႆၵေႃႈ ပေႃးလၢမ်းႁူဝ် ပိူၼ်ႈလၢမ်းႁူဝ်ၵေႃႈ ပိူၼ်ႈၵေႃႈ တေလႆႈဝႃႈၸိူင်ႉ ႁႆႈၵွင်ႁႆႈမွင်းၵၼ်ၼေႃႈ။ ပဵၼ် ပိူၼ်ႈႁဵတ်းပွႆးၵျေႃႇပွႆးမူၼ်ႈၵၼ်။ ၸႂ်ႈဝႃႈ မၼ်းပဵၼ်ၸိူင်ႉၼၼ်။ ၶႃႈ ၶႃႈ။ ဢၼ်မိူဝ်ႈပိူၼ်ႈၼပ်ႉၶႅပ်းၵၢင်ၸႂ် တၢင်းပၢင်လူင်ၼႆႉ တၢင်ႇၾႆးမွတ်ႇဢႃႈ။ မိူဝ်ႈႁဝ်းဢဝ်တီႈတွၼ်ႈတီးၼၼ်ႉၼႆ ၾႆးမွတ်ႇၼႃႇ လႆႈတႆႈတဵၼ်းႁႂ်ႈၵေႃႈၼပ်ႉဢဝ်ၶႃႈၼႆႉ။ ဢေႃႈ မိူဝ်ႈႁဝ်းတႄႉမွတ်ႇၼေႃႈ ပီႈၼေႃႈ။ မွတ်ႇ မွတ်ႇၶႃႈ။ တီႈပၢင်လူင်ၼၼ်ႉမွတ်ႇၼေႃႈ။ ဢေႃႈ ပၢင်လူင်လွႆလႅမ်။ လိူင်ႈမွတ်ႇၶႃႈ ၼပ်ႉၶႅပ်းၵၢင်ၸႂ်ၼႆၵေႃႈ ဢၼ်ၼၼ်ႉၵေႃႈ ၵေႃႈ လီထၢင်ႇထိူမ်ပႅၵ်ႇပိူင်ႈဝႆႉၼၼ်ႉၼႃႇၼေႃႈ။ ၸႂ်ႈ ၸႂ်ႈ ႁႂ်ႈပဵၼ်ၽွင်းတွတ်ႈၶႅပ်းၵၢင်ၸႂ် ဢေႃႈ ၽွင်းလူဝ်ႇၼပ်ႉမၼ်း ၸႂ်ႈ ႁႂ်ႈမွတ်ႇၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ တႃႇလီဝူၼ်ႉၵၼ်ၼေႃႈ။ ပီၼႆႉ ဢၼ်တေၸတ်းတီႈမိူဝ်ႈၽုၵ်ႈၼႆႉၵေႃႈ ဢမ်ႇတေၸႂ်ႉဢီႇလႅၵ်ႉထရွၼ်ႇၼိၵ်ႉၶႃႈၼေႃႈ။ ၵေႃႈလႆႈငိၼ်းဝႃႈ ၶဝ်ႁၢင်ႈႁႅၼ်းမႂ်ႇ ၾႆးၾႃႉလၢႆမဵဝ်းၼၼ်ႉၼႃႇၼေႃႈ။ ပဵၼ်ပႅတ်ႉထရီႇႁႅင်ႈၼႆ ယၢင်ႇၼႆႉ ၵေႃႈမိူၼ်ၼင်ႇဝႃႈၶႃႈ ၵၢၼ်ၼပ်ႉၶႅပ်းၵၢင်ၸႂ်ၵေႃႈ မၼ်းၵေႃႈလမ်ႇလွင်ႈ တႃႇတေပဵၼ်ပၢင်လိူၵ်ႈတင်ႈ တီႈဢၼ်မီးလွင်ႈထၢင်ႇထိူမ် လူၺ်ႈတီႈပၢင်လိူၵ်ႈတင်ႈ တီႈမူတ်းသႂ်လီၼၼ်ႉၼႃႇၼေႃႈ။ ၸိူင်ႉၼႆၵေႃႈ မၼ်းၵေႃႈလမ်ႇလွင်ႈၵႂႃႇၶႃႈဝႃႈၼေႃႈ။ ၶႃႈ ၽွင်းၼၼ်ႉၶႃႈလူး ဢၼ်မိူဝ်ႈၵႆႈၵေႃႈ လႆႈလၢႆးၵႄႈလိၼ်ၵႂႃႇၶႃႈ။ ဝၢႆးၼၼ်ႉၶႃႈ ဢၼ်ၸွင်ႇတၢင်းၽၢႆႇ ဢၼ်ၵေႃႈ ဢၼ်ၵူၼ်းပႂ်ႉႁူင်းတွတ်ႈၶႅပ်းၵၢင်ၸႂ်ၼႆႉ ၸိူင်ႉၼႆ ၸွင်ႇၶိုၼ်းလႆႈဢုပ်ႇၵၼ်ဢေႃႈၶႃႈႁႃႉ ၸွင်ႇႁဝ်းၶိုၼ်းလႆႈၶိုၼ်းၵပ်းၶဝ်ထႅင်ႈ ၸွင်ႇလႆႈၶိုၼ်းႁၼ်ထႅင်ႈ ၶဝ်ၸိူင်ႉၼႆၶႃႈ။ ဢၼ်ပႂ်ႉ ဢမ်ႇႁၼ်ဢေႃႈၶႃႈ။ ဢမ်ႇႁၼ်ဢေႃႈၼေႃႈ။ ဢမ်ႇတွၵ်ႇၼႃႇဢေႃႈ။ ဢမ်ႇႁူႉၸႂ်ဝႃႈပဵၼ်ၽႂ်ဢေႃႈ တေႃႈလဵဝ်။ ဢမ်ႇတွၵ်ႇၼႃႇဢေႃႈ ဢမ်ႇႁူႉဝႃႈပဵၼ်ၽႂ်တေႃႈလဵဝ်။ ပိူဝ်ႈႁဝ်းယဝ်ႉၵၼ်ၼႃႇ ၵေႃႈဢဝ်ႁဵတ်းၼၼ်ၼႆၵေႃႈ ပိူဝ်ႈဢွၵ်ႇမႃးၵေႃႈ ယိၼ်းၸူမ်းဢဝ်ၶႃႈၼႆ ဢွၵ်ႇၵႂႃႇထႅင်ႈတီႈႁဵတ်းၼႆ။ ၼၼ်ႉၼေႃႈ။ ဢေႃႈ ၶႃႈ ၶႃႈ။ ၵမ်ႈၼမ်ၽွင်းၼၼ်ႉ ဢၼ်ပႂ်ႉမႄးဢွၵ်ႇမူးၸိူဝ်းၼႆႉ ၶဝ်တေပဵၼ် ထႃႇၼသၢႆယႃႇ ၸဝ်ႈဢူဝ်ႈဝႃႈၸိူဝ်းၼႆႉၼၼ်ႉၼႃႇၼေႃႈ။ ဢေႃႈ တႃႇတေၶိုၼ်းႁၼ်ၶဝ်ၸိူဝ်းၼႆႉၵေႃႈ မၼ်းၵေႃႈငၢႆႈငၢႆႈၵေႃႈ ၶဝ်ၵေႃႈႁဵတ်းၵၢၼ်ၶဝ်ၼၼ်ႉၼႃႇၼေႃႈ။ ၸႂ်ႈၶႃႈ။ ပေႃးယဝ်ႉၶဝ်ၶိုၼ်းသိုပ်ႇႁဵတ်းၵၢၼ်ၶဝ် ၶဝ်ၵေႃႈၶိုၼ်းႁဵတ်းၵၢၼ်ၶဝ်။ ဢေႃႈ ဢၼ်ၸွင်ႇမီးႁၼ်ၼႆ ဢၼ်ၼႆႉႁဝ်းဝူၼ်ႉၸႂ် ၼႆႉၵဝ်ၵႄႈလိတ်ႈၵႂႃႇလႆႈ ၽွင်းႁဝ်းဢဝ်ၶၢဝ်ႇၼၼ်ႉၼႃႇၼေႃႈ ၽွင်းႁဝ်းဢဝ်ၶၢဝ်ႇပၢင်လိူၵ်ႈတင်ႈၼၼ်ႉ ဢၼ်ၼႆႉၵဝ်ၵႄႈလိတ်ႈၵႂႃႇလႆႈလၢႆးၼိုင်ႈ ၼႆ ၸွင်ႇတွင်းၶႃႈၼႆ မီးႁၢင်ႈၽွင်ႈ။ ဢၼ်ၸႃႉၵဝ်ၵႄႈလိတ်ႈၵႂႃႇလႆႈလႄႈ ဝူၼ်ႉဝႃႈဢၼ်ပဵၼ်ၽွၼ်းလီတေႃႇၵူၼ်းမိူင်းၶႃႈၼေႃႈ။ ယွၼ်ႉပိူဝ်ႈသင်လႃႇၼႆ ဢၼ်ၶဝ်တီႈဢၼ်ၶဝ်ဢမ်ႇၶႂ်ႈပၼ်ထၢႆႇသေဢိတ်းၼၼ်ႉ ၼႂ်းၸႂ်ႁဝ်းၵေႃႈ ငမ်းငဝ်းဝႆႉဝႃႈ မဵဝ်းတႃႇလႆႈသုၼ်ႇထၢင်ႇႁၢင်ႈ မဵဝ်းတႃႇမီးလွင်ႈၽဵင်ႇပဵင်း တႃႇလႆႈလွင်ႈတြႃးၼႆႉ ယွၼ်ႉသင်လႄႈ တေလႆႈလပ်ႉဝႆႉႁႃႉၼႃႇ။ ၶႃႈၸူးထၢမ်ၶဝ်ၶိုၼ်းၶွင်ၶႃႈ။ ၶႃႈထၢမ်ၼၢင်းၵေႃႉမႃးၼၼ်ႉၼေႃႈ။ လိူၵ်ႈတင်ႈတႃႇတွတ်ႈၶႅပ်းၵၢင်ၸႂ်ၼႆႉ တႃႇလႆႈလွင်ႈတြႃး။ ပေႃးသူတြႃးတႄႉ သူတေၵူဝ်ႁဵတ်းသင်ၼႆ ၶႃႈၸူးထၢမ်ၶဝ်။ ႁဵတ်းၼၼ်ၼႆၵေႃႈ ထၢႆႇၵၼ်။ ပေႃးဝႃႈ ဢၼ်ၼႆႉ ႁဝ်းဢဝ် ၶဝ်ဝႃႈ ၶဝ်ႁဵတ်းတႃႇလွင်ႈတြႃး ထမ်းတြႃးၶႃႈၼေႃႈ။ ႁဝ်းၵေႃႈဝႃႈ ၸွင်ႇမီးထမ်းတြႃးတႄႉ ႁဝ်းႁဵတ်းၼႆထၢမ်ၶဝ်ၵေႃႈ ႁဝ်းႁဵတ်းၼႆၵႄႈလိတ်ႈမႃးၶႃႈၵႂႃႇ။ ၵူၺ်းၵႃႈ ႁဝ်းတႄႉပဵၼ်သိုဝ်ႇၶၢဝ်ႇၼေႃႈ။ ႁဝ်းၵေႃႈဢမ်ႇလွၵ်ႇငိုတ်ႈပိူၼ်ႈၶိုၼ်း။ ဢၼ်သူႁဵတ်းၼႆႉ ၸႂ်ႈတႄႉယူႇႁႃႉၼႆ ႁဝ်းၵေႃႈပဵၼ်ထၢမ်ၸိူင်ႉၼၼ်ၼႆၶႃႈၼေႃႈ။ ပဵၼ်ၶေႃႈထၢမ်။ ၸႂ်ႈၶႃႈ။ ၽူႈသိုဝ်ႇၶၢဝ်ႇၼႆႉ ပဵၼ်ၶေႃႈထၢမ်လမ်ႇလွင်ႈၼၼ်ႉၼႃႇၼေႃႈ။ ၸႂ်ႈၶႃႈ။ ထၢမ်တိၵ်းတိၵ်းၼၼ်ႉၼႃႇၼေႃႈ။ ၽိူဝ်ႇၶႃႈထၢမ်ဝႃႈၼၼ်ၼႃႇ ဢေႃႈ ၶဝ်ႈမႃးၶႃႈလႄႈ။ ၶႃႈ ပေႃးမၼ်းတူၺ်းၵေႃႈ ဢၼ်တီႈႁဝ်းၶတ်းၸႂ်ၵေႃႈ ၼင်ႇႁိုဝ်ပိူၼ်ႈတေလႆႈႁၼ်ၶၵ်ႉၵူႈၶၵ်ႉတွၼ်ႈၼၼ်ႉၼႃႇၼေႃႈ ဝႃႈမၼ်းႁဵတ်းၸွမ်း တဵင်ထမ်းတြႃး ပဵၼ်ၸွမ်းၼင်ႇပိူင်ပဵၼ်တြႃးတႄႉ ၸိူင်ႉၼႆ လွင်ႈၸိူင်ႉၼႆ ႁဝ်းၵေႃႈလႆႈၼႄပိူၼ်ႈၼၼ်ႉၼႃႇၼေႃႈ။ ၶႃႈ ပေႃးမႃးတူၺ်းပၢင်လိူၵ်ႈတင်ႈပီ 2020 ၶႃႈၼေႃႈ။ ပၢင်လိူၵ်ႈတင်ႈပီ 2020 ၼႆႉသေတႃႉၵေႃႈ ဝၢႆးယိုတ်းဢႃႇၼႃႇတႄႉၵေႃႈ မၼ်းၵေႃႈမီးၽွၼ်းယွၼ်ႉဢီႈသင်ဢဝ်ၵႂႃႇၶႃႈဝႃႈၼေႃႈ။ ၵူၺ်းၵႃႈ တႃႇႁဝ်းၵူႈၵေႃႉတႄႉၵေႃႈ တေပဵၼ်တူဝ်ထူပ်းၼၼ်ႉၼႃႇၼေႃႈ။ တူဝ်ထူပ်း ပေႃး ဢသၢၵ်ႈတေႃႇထိုင် သႅၼ်းပၢၼ်မႂ်ႇၼႆႉ ပၢင်လိူၵ်ႈတင်ႈဢၼ်ၼႆႉ လႆႈဝႃႈမၼ်းယႂ်ႇႁႅင်းၼၼ်ႉၼႃႇၼေႃႈ။ မိူဝ်ႈပီ 2015 16 ၼၼ်ႉ မၼ်းၵေႃႈ တေဝႃႈပိူၼ်ႈပေႃးႁူႉဝၢင်း ၵၢၼ်ပၵ်းၸႂ်ၵေႃႈတေဢမ်ႇမီးၼၼ်ႉၼႃႇၼေႃႈ။ ၶႃႈ ပီ 2020 ၼႆႉၶႃႈ ဢၼ်ၸၢႆးသႅင်လႅင်လႆႈလဵပ်ႈႁဵၼ်းၼၼ်ႉၼႃႇၼေႃႈ။ ထၢင်ႇလႆႈလူင်းဢွၵ်ႇၶၢဝ်ႇႁႄ ႁႂ်ႈၵေႃႈ ပၢႆလႆႈလိူၵ်ႈတင်ႈပႃးၵွၼ်ႇၼၼ်ႉၼႃႇၼေႃႈ။ ၽွင်းပီ 2020 ၼႆႉ လႆႈလဵပ်ႈႁဵၼ်းလွင်ႈႁႄ ၽွင်းၵႃႈ ဢၼ်ၸဝ်ႈၵဝ်ႇတွင်းၵိုမ်းဝႆႉၼၼ်ႉ ၸႂ်ၼႆၶႃႈ။ မိူဝ်ႈၼၼ်ႉၼႆႉ ဢၼ်လႆႈလဵပ်ႈႁဵၼ်း တီႈလီတီႈသုတ်းတႄႉၶႃႈ တီႈႁဝ်းႁၼ်ထိုင်တႄႉ မိူဝ်ႈႁႅင်းၼႆႉ မိူဝ်ႈၼၼ်ႉၵေႃႈ တိုၵ်ႉယၢင်ႈၶဝ်ႈမႃး ယဝ်ႉၵေႃႈ မၼ်းပဵၼ် ႁဝ်းဝႃႈမၼ်းပဵၼ်လွင်ႈလွတ်ႈလႅဝ်းၵၼ်ၼေႃႈ။ ၶႃႈ။ လွင်ႈလွတ်ႈလႅဝ်း မိူၼ်ၸိူင်ႉမိူဝ်ႈၼၼ်ႉၼႆႉ ၶႃႈတိုၵ်ႉတေပဵၼ်ဢႃႇယု တိုၵ်ႉပဵၼ် 19 20 19 ၵႃႈ။ ၶႃႈ။ မၼ်းၵေႃႈ မၼ်းပဵၼ်တီႈမိူဝ်ႈႁဝ်းၶဝ်လႆႈလွတ်ႈလႅဝ်းႁေၵေႃႈ လႆႈၶၢမ်ႇၸႃးဝႃႈ လွင်ႈလွတ်ႈလႅဝ်းၼႆႉ မၼ်းပဵၼ်ႁဵတ်းၼႆ။ ၶႃႈ။ ဢမ်ႇလႆႈမီးဝႃႈလွင်ႈၵူဝ်။ ၶႃႈ။ ၵႂႃႇတၢင်းလႂ်ၵေႃႈ ဢမ်ႇလႆႈမီးဝႃႈလွင်ႈ တေလႆႈဢဝ်မႃးပုင်ႇတိၼ်ၵႂႃႇ မိူၼ်ၸိူင်ႉတေႃႈလဵဝ်ၼၼ်ႉၼႃႇၼေႃႈ။ ၶႃႈ။ ဢၼ်လႆႈလဵပ်ႈႁဵၼ်းၼႆႉ ဢၼ်မၼ်းတေပဵၼ်ဢၼ်လွင်ႈၸိူင်ႉၼႆၼၼ်ႉၶႃႈ ၵႃႈလွင်ႈ ၶႃႈ ယဝ်ႉၵေႃႈ ႁႂ်ႈမႃးပဵၼ်ၼၵ်ႉၶၢဝ်ႇၸွမ်းႁေၼႆႉ ၶႃႈ လႆႈႁူႉဝႃႈ လွင်ႈသိုဝ်ႇၶၢဝ်ႇ ၶၢဝ်ႇဢၼ်ဝႃႈၼႆႉ မၼ်းဢမ်ႇၸႂ်ႈႁဝ်းၸႂ်ႉသူဝ်ႇသျႄႇမီႇတီႇယႃႇဢၼ်လဵဝ်ၼၼ်ႉၼႃႇၼေႃႈ။ ၶႃႈ။ ၵူၺ်းၵႃႈ မၼ်းပဵၼ်ၶၢဝ်ႇႁေလႄႈ ဢၼ်ႁဝ်းႁဵတ်းၶၢဝ်ႇၸိူဝ်းၼႆႉ မၼ်းတေႁဵတ်းႁႂ်ႈၵူၼ်းမိူင်းႁဝ်းလွတ်ႈလႅဝ်း ဢမ်ႇၵႃး မၼ်းပဵၼ်တူဝ်ႁဝ်းၵေႃႈလွတ်ႈလႅဝ်းၸွမ်း။ ၶႃႈ။ ဢၼ်ၼၼ်ႉၼႃႇၼေႃႈ တူဝ်ႁဝ်းၵေႃႈ တေလႆႈဝႃႈၸိူင်ႉႁိုဝ် ဢမ်ႇလႆႈၵူဝ် မိူၼ်ၸိူင်ႉ ပေႃႈမႄႈႁဝ်းၶဝ်သွၼ် ဝႃႈ ဢူႈထဝ်ႈမႄႈထဝ်ႈၶဝ် လၢတ်ႈၵူႈမဵဝ်းၼၼ်ႉၼႃႇၼေႃႈ။ ပေႃးဝႃႈ ၵႂႃႇႁဵတ်းၼႆ မၼ်းဢမ်ႇၵူဝ်ႁႃႉ၊ မၼ်းပဵၼ်ႁဵတ်းၼၼ် ၸိူင်ႉၼႆ ၸိူင်ႉၼႆၼႆ ၼၼ်ႉၼေႃႈ။ ပေႃးမိူဝ်ႈၼၼ်ႉမႃးၼႆ လႆႈလဵပ်ႈႁဵၼ်းဢၼ်ၼိုင်ႈ ယႂ်ႇယႂ်ႇလူင်တႄႉၵေႃႈ လွင်ႈလွတ်ႈလႅဝ်းမႃးၼႆႉ မၼ်းပဵၼ်မႃး လွင်ႈယူႇတီႈၵၢၼ်မိူင်းလႅၵ်ႈလၢႆႈမႃးႁေၵေႃႈ လွင်ႈလွတ်ႈလႅဝ်းၵူၼ်းၼုမ်ႇၶဝ် လွင်ႈလွတ်ႈလႅဝ်းၶွင် ဢၼ်ႁဝ်းၶဝ်ပႂ်ႉဝူၼ်ႉႁဝ်း ယဝ်ႉၵေႃႈ freedom of speech ဢၼ်ႁဝ်းၶဝ်ဢမ်ႇႁူႉႁေၵေႃႈ လွင်ႈထၢမ် လွင်ႈၶႂ်ႈႁူႉၶႂ်ႈႁၼ်ၶႂ်ႈထၢမ် ယဝ်ႉၵေႃႈ လွင်ႈၵူၼ်းၼုမ်ႇၶႂ်ႈဢွၵ်ႇၼႄမႃး မိူၼ်ၸိူင်ႉ ဢွၵ်ႇသဵင်ၵၢင်ၸႂ် ဢၼ်မိူဝ်ႈၼၼ်ႉမႃးၼႆႉ မၼ်းလႆႈမီးဝႃႈ လွင်ႈၵူဝ် ယဝ်ႉၵေႃႈ မၼ်းၵေႃႈ သူဝ်ႇသျႄႇမီႇတီႇယႃႇၵေႃႈ မႃးၸွမ်းၼႆႉ မၼ်းထၢင်ႇႁၢင်ႈႁဵတ်းႁႂ်ႈ ၵူၼ်းၼုမ်ႇႁဝ်းၶဝ်ၵေႃႈ ၶိုၼ်ႈယႂ်ႇမႃးၸွမ်းႁေၵေႃႈ မၼ်းတေလႆႈဝႃႈၸိူင်ႉႁိုဝ် ပေႃးမိူၼ်တၢင်ႇၵေႃႉၼႆႉၵေႃႈ ၸႂ်ႉသိုဝ်ႇၼႆႉၵေႃႈ လႆႈငိုၼ်း ႁႃငိုၼ်းလႆႈ မၼ်းၵေႃႈဢမ်ႇလႆႈမီးလွင်ႈၵူဝ်ႁၢင်ႈၼၼ်ႉၼႃႇၼေႃႈ။ ဢၼ်ပိူၼ်ႈတေလႆႈသရုပ်ႉၶိုၼ်းၵေႃႈ လွင်ႈလွတ်ႈလႅဝ်းတႃႇၵူၼ်းႁဝ်း မၼ်းပဵၼ်ၸိူင်ႉၼႆ လွင်ႈတီႈႁဝ်းဢမ်ႇလႆႈၵူဝ် ပိူဝ်ႈၵႂႃႇလႂ်ၵေႃႈ ဢမ်ႇလႆႈၵူဝ်ဝႃႈ ဢမ်ႇလႆႈၵူဝ်လႆႈႁေၼၼ်ႉၼႃႇ ဢမ်ႇလႆႈၵူဝ်လႆႈႁေ ပေႃးလႆႈ လွတ်ႈလွတ်ႈလႅဝ်းလႅဝ်း ၵူၺ်းၵႃႈ ႁႂ်ႈမီးၶွပ်ႇၼႂ်းပိူင်ၸွမ်းၼၼ်ႉၼႃႇၼေႃႈ။ မၼ်းပဵၼ်ၸိူင်ႉၼၼ်။ ႁဵတ်းၼႆ ၽူႈသိုဝ်ႇၶၢဝ်ႇၵေႃႈ မၼ်းၵေႃႈမီးၶွပ်ႇပိူင်မၼ်းယူႇၼၼ်ႉၼႃႇၼေႃႈ။ ၸႂ်ႈၶႃႈ။ ၵေႃႈမိူၼ်ၼင်ႇတီႈၸၢႆးသႅင်လႅင်လၢတ်ႈၵႂႃႇမိူဝ်ႈၵႆႈ ၸဝ်ႈၵဝ်ႇၵေႃႈ ၵဵင်းလိူၵ်ႈ ၵဵၵ်ႉ သူင်ၵဵၵ်ႉလွင်ႈလွတ်ႈလႅဝ်းဢေႃႈၼၼ်ႉၼေႃႈ။ ၽွင်းၼၼ်ႉသမ်ႉ ပဵၼ်ၽူႈသိုဝ်ႇၶၢဝ်ႇထႅင်ႈ တႃႇတေဢဝ်ၶၢဝ်ႇလွတ်ႈလႅဝ်းထႅင်ႈ ၸႂ်ႈၼၼ်ႉၼႃႇၼေႃႈ။ သမ်ႉလႆႈၵႂႃႇဢဝ်ၶၢဝ်ႇပၢင်လိူၵ်ႈတင်ႈၼၼ်ႉၵေႃႈ မၼ်းထုၵ်ႇလီလွတ်ႈလႅဝ်းထႅင်ႈၼႃႇ။ ၸႂ်ႈၶႃႈ ၸႂ်ႈၶႃႈ။ မၼ်းတေဝႃႈ ၼႂ်းၸႂ်ၵေႃႈ မၼ်းၵီႈပူင်ႇ ဝႃႈၼၼ်ႉၼႃႇၼေႃႈ။ မၼ်းၵေႃႈမီးလွင်ႈႁၢင်ႈၼၼ်ႉၼႃႇၼေႃႈ။ ၸႂ်ႈၶႃႈ။ မၼ်း ဢၼ်မိူဝ်ႈၼၼ်ႉတႄႉၵေႃႈ ဢၼ်လႆႈလဵပ်ႈႁဵၼ်းတႄႉၵေႃႈ လွင်ႈလွတ်ႈလႅဝ်းၼၼ်ႉၼႃႇၼေႃႈ။ ၼၼ်ႉဢေႃႈၶႃႈ မိူဝ်ႈၵႆႈၶႃႈဝႃႈ မိူဝ်ႈႁဝ်း မိူဝ်ႈပဵၼ်ပၢၼ်ၼၼ်ႉၼၼ်ႉ မိူဝ်ႈႁဝ်းပၼ်တၢင်းသုတ်းၵေႃႈၶႃႈ ပၼ်လႆႈပၼ်ၶႅပ်းၵၢင်ၸႂ်ပွင်ႇတၢင်းသုတ်း ယဝ်ႉၵေႃႈ ပၢၼ်တီႈလႆႈၶဝ်ႈပၢင်လိူၵ်ႈတင်ႈၵေႃႈ ဢဝ်ၶၢဝ်ႇၸွမ်းၼႆ ၵႄႇဢဝ်ၸွမ်းၼႂ်းပၢင်ၼၼ်ႉၼႆ မိူဝ်ႈၸိူင်ႉမိူဝ်ႈၵႆႈ မၼ်းဝႃႈ မၼ်းၵျေႃႇ မၼ်းဢမ်ႇႁူႉဝႃႈမၼ်းႁိူဝ်ႉ မိူဝ်ႈႁဝ်းလႆႈႁဵတ်းၵၢၼ်ၵေႃႈ မၼ်းဢမ်ႇႁူႉဝႃႈမၼ်းႁိူဝ်ႉၼႆ မၼ်းႁဝ်းႁၼ်ၽွၼ်းယွၼ်ႈၸွမ်း ႁဝ်းၵေႃႈ ႁဝ်းလႆႈႁဵတ်းၵၢၼ်ၼႆၵေႃႈ လႆႈႁၼ်ၵူၼ်းမိူင်းၵေႃႈ လႆႈႁူႉႁၼ်ၸွမ်းတင်းၼမ် ႁဵတ်းၼႆၼၼ်ႉၼႃႇၼေႃႈ။ မၼ်းတေလႆႈဝႃႈၸိူင်ႉႁိုဝ် ၵၢၼ်ၵူႈဢၼ်မၼ်းၵေႃႈမီးၵႃႈၶၼ်ၶွင်မၼ်း ၵူၺ်းၵႃႈ ၵၢၼ်ဢၼ်ၶႃႈႁဵတ်းၶႃႈၵေႃႈ ဝႆႉၼပ်ႉယမ်ၼႆလႄႈ ဢဝ်ၵႃႈၶၼ် ဢဝ်ၵုင်ႇမုၼ်ၸွမ်းမၼ်းၵႂႃႇ။ ဢၼ်ႁဝ်းႁဵတ်းၵႂႃႇမိူဝ်ႈၼၼ်ႉၼၼ်ႉ မၼ်းႁဵတ်းႁႂ်ႈ မၼ်းဢမ်ႇၸႂ်ႈႁဵတ်းတႃႇတူဝ်ႁဝ်းၵူၺ်း မၼ်းႁဵတ်းႁႂ်ႈၵူၼ်းမိူင်းႁဝ်း တူင်ႇဝူင်းႁဝ်း ႁူႉႁၼ်ၸွမ်းၼႆ မၼ်းလႆႈဢဝ်ၵုင်ႇၵႃႈၼၼ်ႉၼႆၵေႃႈ မၼ်းၵျေႃႇ ယဝ်ႉၵေႃႈ မၼ်းဢိမ်ႇၼၼ်ႉၼႃႇၼေႃႈ။ ၵေႃႈလႄႈဝႃႈ မၼ်းၵေႃႈဢမ်ႇႁူႉဝႃႈမၼ်းႁိူဝ်ႉမိူဝ်ႈၶၢဝ်းၼၼ်ႉ။ ၶႃႈ မၼ်းပဵၼ်ၽွင်းတီႈ လူဝ်ႇႁႂ်ႈၵူၼ်းမိူင်းႁၼ်ၼၼ်ႉၼႃႇၼေႃႈ။ ၵေႃႈပဵၼ် ႁဝ်းၵူၼ်းတူၺ်း 10 ၼႆႉၼႃႇ ႁဝ်းၵေႃႈၸူမ်းဢဝ်ၼၼ်ႉၼႃႇၼေႃႈ တီႈႁဝ်းပၼ်ၼႄပိူၼ်ႈဝႃႈ ၼႂ်းပၢင်လိူၵ်ႈတင်ႈပဵၼ်ၸိူင်ႉၼႆ ၼၼ်ႉ။ ၸႂ်ႈၶႃႈ။ ၶႃႈ ပေႃးၼႆၵေႃႈ ဢၼ်တီႈလဵပ်ႈႁဵၼ်းၵေႃႈ မီးတင်းၼမ်ၼၼ်ႉၼႃႇၼေႃႈ။ ၼႆၵေႃႈ ႁဝ်းဢဝ်ၼိုင်ႈဢၼ်ဝႆႉၵွၼ်ႇၼၼ်ႉၼႃႇၼေႃႈ။ ၶႃႈ လၢင်းသဵင်ႁေႃမိၼ်းၶႃႈလူး ဢၼ်လႆႈလဵပ်ႈႁဵၼ်းၼႃႇ ၽွင်းၼၼ်ႉ ၸဝ်ႈၵဝ်ႇလႆႈလဵပ်ႈႁဵၼ်း ဢၼ်တွင်းၶိုမ်းဝႆႉၼႂ်းၸႂ်ၸဝ်ႈၵဝ်ႇၼၼ်ႉၼႃႇၼေႃႈ။ ၶႃႈတႄႉ လႆႈဝႃႈ လႆႈလဵပ်ႈႁဵၼ်းတင်းၼမ်တင်းလၢႆဢေႃႈ။ မိူၼ်လၢတ်ႈ မိူၼ်ၸၢႆးသႅင်လႅင်လၢတ်ႈၵႂႃႇၶႃႈၵေႃႈ ဢၼ်လႆႈၶဝ်ႈႁူမ်ႈၼႂ်းပၢင်လိူၵ်ႈတင်ႈၸိူဝ်းၼႆႉ လႆႈဝႃႈပဵၼ်ပွၵ်ႈဢွၼ်တၢင်းသုတ်းဢေႃႈၼႃႇၶႃႈ။ ၶႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းပဵၼ်ၽွင်းႁဝ်းၶႃႈ တိုၵ်ႉၵေႃႉလဵၵ်ႉဢိတ်းၼႆၵေႃႈ ႁဝ်းၶႃႈဢမ်ႇလႆႈၵႂႃႇတွတ်ႇၶႅပ်းၵၢင်ၸႂ် ယဝ်ႉၵေႃႈ ဢမ်ႇလႆႈၵႂႃႇၵႄႇၸွမ်းၸိူဝ်းၼၼ်ႉ ဢမ်ႇလႆႈႁူႉႁၢင်ႈဢိတ်း။ ၶႃႈ။ ၽွင်း 2020 ၼၼ်ႉၼႆ လႆႈ တီႈႁိုဝ်ဝႃႈ ယူႇတီႈၵူၼ်းမိူင်းၵေႃႉႁေ လႆႈၵႂႃႇလဵပ်ႈႁဵၼ်းပႃးဝႃႈ ၵၢၼ်တွတ်ႇၶႅပ်းၵၢင်ၸႂ် ၶၵ်ႉတွၼ်ႈဢၼ်ပိူၼ်ႈၸတ်းပၢင်လိူၵ်ႈတင်ႈၸိူဝ်းၼႆႉ မၼ်းမီးၸိူင်ႉႁိုဝ်လၢႆလၢႆၼႆ ယဝ်ႉၵေႃႈ ပေႃးဝႃႈတွတ်ႇၶႅပ်းၵၢင်ၸႂ်ယဝ်ႉ မီးၶၵ်ႉတွၼ်ႈၸိူင်ႉႁိုဝ်ထႅင်ႈဝႃႈၸိူဝ်းၼႆႉ ၶႃႈၼေႃႈ လႆႈလဵပ်ႈႁဵၼ်းၸိူဝ်းၼၼ်ႉမႃး။ ယဝ်ႉၵေႃႈ ယူႇတီႈၽူႈသိုဝ်ႇၶၢဝ်ႇၵေႃႉႁေၼႆၵေႃႈ လႆႈၵႂႃႇလဵပ်ႈႁဵၼ်းပႃးဝႃႈ မိူၼ်ၸိူင်ႉ ပေႃးပဵၼ်ၽွင်းပၢင်လိူၵ်ႈတင်ႈၸိူဝ်းၼႆႉၼႆ ၽူႈသိုဝ်ႇၶၢဝ်ႇၵေႃႉ မၼ်းတေလႆႈဢဝ်ၶၢဝ်ႇၸိူင်ႉႁိုဝ် ပၵ်းတႃပႂ်ႉတူၺ်းၼႂ်းၽွင်းပၢင်လိူၵ်ႈတင်ႈၸိူဝ်းၼႆႉ လႆႈပၵ်းတႃပႂ်ႉတူၺ်းၸိူင်ႉႁိုဝ်ၽွင်ႈ ဝႃႈၸိူဝ်းၼႆႉ လႆႈလဵပ်ႈႁဵၼ်းတင်းၼမ်ဢေႃႈ။ ၶႃႈ။ ဢေႃႈ ၵေႃႈၼႆၵေႃႈ ပဵၼ်ပွၵ်ႈဢွၼ်တၢင်းသုတ်းယဝ်ႉၶႃႈ။ လိူဝ်သေ လႆႈပဵၼ်ၵူၼ်းလိူၵ်ႈတင်ႈၼၼ်ႉၼႃႇၼေႃႈ။ ဢေႃႈ ၶဝ်ႈလိူၵ်ႈတင်ႈယဝ်ႉၼႆ လႆႈၶၢမ်ႈပဵၼ် ႁပ်ႉၼႃႈတီႈထႅင်ႈမႃး ႁပ်ႉၼႃႈတီႈပုၼ်ႈၽွၼ်း ပဵၼ်ၽူႈသိုဝ်ႇၶၢဝ်ႇၼၼ်ႉၼႃႇၼေႃႈ။ ၸႂ်ႈၶႃႈ။ ဢေႃႈ လႆႈၵေႃႈ ဢဝ်မႃးဢွၵ်ႇၼႄၵူၼ်းမိူင်းၼၼ်ႉၼႃႇၼေႃႈ ဝႃႈ ပိူၼ်ႈႁဵတ်းႁိုဝ်တႄႉတႄႉယူႇၽွင်းၼၼ်ႉၼၼ်ႉၼႃႇၼေႃႈ။ ၸႂ်ႈ။ ယဝ်ႉၵေႃႈ ထႅင်ႈဢၼ်ႁမ်ႉလႆႈလဵပ်ႈႁဵၼ်းၼၼ်ႉၵေႃႈဝႃႈ ပေႃးပဵၼ်ၽူႈသိုဝ်ႇၶၢဝ်ႇၼႆႁမ်ႉ ပိူင်တႃႇတေၶဝ်ႈလႆႈၼႂ်းႁူင်းတွတ်ႇၶႅပ်းၵၢင်ၸႂ်ၼႆႉ လႆႈဢီႈသင်လၢႆလၢႆၼၼ်ႉၼႃႇၼေႃႈ။ ၸိူင်ႉၼႆၵေႃႈ လႆႈလဵပ်ႈႁဵၼ်းတင်းၼမ်ၼၼ်ႉၼေႃႈ။ ၸႂ်ႈဢေႃႈ ၸႂ်ႈဢေႃႈ။ ၶႃႈ ၸိူင်ႉၼႆၵေႃႈ ၶႂ်ႈဝႃႈ ပေႃးမႃးတူၺ်းၵူၼ်းၼုမ်ႇၽွင်းၼၼ်ႉၵေႃႈၵၼ်ၼေႃႈ ဢၼ်ၼႆႉပဵၼ်တီႈၶဝ်လႆႈလဵပ်ႈႁဵၼ်းၼၼ်ႉၼႃႇၼေႃႈ။ မၼ်းၵေႃႈ လမ်ႇလွင်ႈၼၼ်ႉၼႃႇၼေႃႈ ပဵၼ်တႃႇတေလႅၵ်ႈလၢႆႈမိူင်းႁူမ်ႈတုမ်မၢၼ်ႈ ပဵၼ်သဵၼ်ႈတၢင်းဢၼ်ၼိုင်ႈၵႂႃႇ ဢၼ်တီႈဢွၼ်ၵၼ်ၶတ်းၸႂ်ႁဵတ်းယူႇၽွင်းၼၼ်ႉၼႃႇၼေႃႈ။ ၶႃႈ ၸၢႆးၶႂၼ်ၸဵင်ႇၶႃႈလူး ၽွင်းၼၼ်ႉ တီႈဢၼ်ၸဝ်ႈၵဝ်ႇ လႆႈလဵပ်ႈႁဵၼ်း လွင်ႈၼႆႉဢေႃႈၼႆ ဢၼ်မီး တိုၵ်ႉမီးၼႂ်းဢူၵ်းၼႂ်းၸႂ်ၼႆႉ မီးသင်ၽွင်ႈၶႃႈ။ ဢေႃႈၶႃႈ ယူႇတီႈၶႃႈသေ ဢၼ်လႆႈလဵပ်ႈႁဵၼ်းၽွင်းပၢင်လိူၵ်ႈတင်ႈၼၼ်ႉၶႃႈၼေႃႈ ၵေႃႈတေမီးယူႇသွင်ၶေႃႈ။ ၼိုင်ႈမႃးၵေႃႈ ၵၢၼ်လိူၵ်ႈတင်ႈၼႆႉ မၼ်းလမ်ႇလွင်ႈၵႃႈႁိုဝ်ၶႃႈၼေႃႈ။ သွင်မႃးၵေႃႈ တၢင်းလမ်ႇလွင်ႈၶွင်ၽူႈသိုဝ်ႇၶၢဝ်ႇၼၼ်ႉၶႃႈၼႃႇ။ ယွၼ်ႉသင်လႄႈဝႃႈၼၼ်လႃႇၼႆ မိူဝ်ႈၵူႈပွၵ်ႈတႄႉ ပၢင်လိူၵ်ႈတင်ႈၼႆႉ လမ်ႇလွင်ႈၼႄႇ ဢမ်ႇတွၼ်ႈဝူၼ်ႉၶႃႈ။ ၶႃႈ။ ႁဵတ်းသင်ၵေႃႈ ၸဵမ်ထႅဝ်ၵၼ်မႃးပႂ်ႉတင်းဝၼ်းၼႃႇ ၼႆႉငိုၼ်းၵေႃႈဢမ်ႇလႆႈၼႃႇ။ ၵူၺ်းၵႃႈဝႃႈ တႃႇႁဝ်းတေႁဵတ်းႁႂ်ႈဝၢၼ်ႈမိူင်းပေႃးလႅၵ်ႈလၢႆႈ တႃႇၵူၼ်းပေႃးလႆႈၶုၺ်းႁၼ် ႁူႉသိုၵ်းဝႃႈႁဝ်းပဵၼ်ၵူၼ်းၶႃႈၼေႃႈ။ ယွၼ်ႉသင်လႄႈ ၸႂ်ႉၶေႃႈၼႆႉၼႄႇ မိူင်းဢၼ်မီးလွင်ႈလွတ်ႈလႅဝ်း ဢၼ်တုၵ်ႉၶၼႆႉ ႁဝ်းဢမ်ႇလႆႈၶုၺ်းႁၼ်ဝႃႈႁဝ်းပဵၼ်ၵူၼ်း ႁဝ်းဢမ်ႇမီးသုၼ်ႇၵႃႈ ၶႂ်ႈဝႃႈၵေႃႈ ၵွပ်ႈၼၼ်လႄႈ ပၢင်လိူၵ်ႈတင်ႈၼႆႉ ၸၢင်ႈလႅၵ်ႈလၢႆႈပၼ် ၽဝၸူဝ်ႈပၢၼ်ႁဝ်းၼႄႇ ၸင်ႇၾၢင်ႉမႅၼ်ႈ မိူဝ်ႈပီ 2020 ၸင်ႇႁႂ်ႈၾၢင်ႉမႅၼ်ႈလီလီ။ ၶႃႈ။ ထႅင်ႈဢၼ်ၼိုင်ႈ ဢၼ်လႆႈလဵပ်ႈႁဵၼ်း ယွၼ်ႉပိူဝ်ႈ ႁဝ်းပဵၼ်ၽူႈသိုဝ်ႇၶၢဝ်ႇၶႃႈၼေႃႈ။ ၽူႈသိုဝ်ႇၶၢဝ်ႇၼႆႉ မိူၼ်တင်းႁဵတ်း ဢတ်ႉတႁိတ တႃႇၸဝ်ႈၵဝ်ႇလီၵေႃႈဝႃႈ ထႅင်ႈဢၼ် ပရႁိတ တႃႇၵူၼ်းတင်းၼမ်လီၵေႃႈဝႃႈ ၶႃႈ မိူၼ်ၶႃႈတင်းၸၢႆးသႅင်လႅင်ၼႆႉ ၵၢင်ၼႂ် 7 မူင်းယူႇ။ ၸႂ်ႈၶႃႈ။ လုၵ်ႉတဵမ်ၸဝ်ႉ။ လုၵ်ႉတဵမ်ၸဝ်ႉ ၵႂႃႇပႆမႄႈယုင်ႇ ၵၢင်ၶမ်ႈ 10 မူင်း ပႆထိုင် ပႆထိုင်တီႈၼွၼ်း။ ဢေႃႈ ပႆထိုင် ၵိၼ်ၶဝ်ႈၵိၼ်ၼႂ်းလူတ်ႉ။ ဢေႃႈ ၵူၺ်းၵႃႈႁဝ်း ၶုၺ်းႁၼ်ဝႃႈ ႁဝ်းဢမ်ႇႁိူဝ်ႉ။ ယွၼ်ႉပိူဝ်ႈသင်လႃႇၼႆ သိုဝ်ႇၶၢဝ်ႇၼႆႉ မၼ်းလူဝ်ႇလႆႈပၵ်းတႃပႂ်ႉတူၺ်း လွင်ႈဝႃႈၶဝ်ႁဵတ်းၼႆႉ မႅၼ်ႈၸွမ်းပၵ်းပိူင်ယူႇႁႃႉ ၼၼ်ႉၶႃႈၼေႃႈ။ ပေႃးဝႃႈသိုဝ်ႇၶၢဝ်ႇဢမ်ႇပၵ်းတႃပႂ်ႉတူၺ်းၼႆၸိုင် မၼ်းၼိုင်ႈၶႅၼ်း တေၸၢင်ႈႁၢႆႉၸႃႉၵႂႃႇ။ ၶႃႈ။ ဢၼ်လူဝ်ႇပဵၼ်တြႃးၼႆႉ ၸၢင်ႈဢမ်ႇပဵၼ်တြႃးႁေ ၸၢင်ႈၽိတ်းပိူင်ႈၵႂႃႇထႅင်ႈၶၢဝ်းယၢဝ်းၶႃႈၼေႃႈ။ ၶႃႈ။ ၼႆႉယင်းသိုဝ်ႇၶၢဝ်ႇ ဢမ်ႇၸႂ်ႈဝႃႈၸုမ်းႁဝ်းဢေႃႈ ၵူႈၸုမ်းၸုမ်း ၶတ်းၸႂ်ပဵၼ်ၼႆႉ ယင်းပဵၼ်ၼႆမႃးယူႇ ၼၼ်ႉၼႃႇၶႃႈ။ ဢေႃႈ ၶႃႈ။ ပေႃးမႃးတူၺ်းၵေႃႈ ယူႇတီႈၽူႈသိုဝ်ႇၶၢဝ်ႇ ၽူႈသိုဝ်ႇၶၢဝ်ႇၼိုင်ႈၵေႃႉသေၵေႃႈ လႆႈတူၺ်းၵူႈၸွၵ်းၵူႈၸဵင်ႇၼၼ်ႉၼႃႇၼေႃႈ။ ၼၼ်ႉၶႃႈ ၼၼ်ႉၶိုဝ်းဝႃႈ ပၢင်လိူၵ်ႈတင်ႈဢၼ်ၼႆႉ မၼ်းၽဵင်ႇပဵင်းပဵၼ်ထမ်းတြႃး ၼၼ်ႉၼႃႇၼေႃႈ။ ၸိူဝ်းၼႆႉၵေႃႈ တေလႆႈလဵပ်ႈႁဵၼ်းမႃးၼၼ်ႉၼႃႇၼေႃႈ။ ၶႃႈ။ ဢၼ်တေၸတ်းမိူဝ်ႈၽုၵ်ႈၼႆႉၼၼ်ႉၼႃႇၼေႃႈ ဢၼ်တေၸတ်းမိူဝ်ႈၽုၵ်ႈၼႆႉၵေႃႈ ပေႃးမႃးတူၺ်း ၵူၼ်းဝၢၼ်ႈၵူၼ်းမိူင်းၼၼ်ႉၼႃႇၼေႃႈ ပိူၼ်ႈၵေႃႈမီးလွင်ႈမႆႈၸႂ်ယူႇၽွင်ႈ ယဝ်ႉၵေႃႈ မီးလွင်ႈၶဵင်ႇတႃႉတႃႇၶဝ်ယူႇၽွင်ႈၼၼ်ႉၼႃႇၼေႃႈ။ ပၵ်းပိူင်တႃႇတေ ပၵ်းပိူင်တႃႇပႂ်ႉတူၺ်းပၢင်လိူၵ်ႈတင်ႈၸိူဝ်းၼႆႉၵေႃႈ မၼ်းၵေႃႈမီးၼမ်ၵႃႈႁမ်ႉ ပၵ်းပိူင်တႃႇတေၽိတ်း မၢႆမီႈ တႃႇတေပၢင်လိူၵ်ႈတင်ႈၼႆႉၵေႃႈ မီးဢွၵ်ႇမႃးထႅင်ႈၼၼ်ႉၼႃႇၼေႃႈ။ သႄႉဢမ်ႇလႆႈ ၼႄႉဢမ်ႇလႆႈ ဝႃႈဢီႈသင်ဢမ်ႇလႆႈ ဢီႈသင်ၸိူဝ်းၼႆႉ မၼ်းၵေႃႈပဵၼ်မႃးၶတ်းဝႆႉ ၶတ်းဝႆႉၼမ်ၼၼ်ႉၼႃႇၼေႃႈ။ မိူၼ်ၸိူင်ႉၼင်ႇ ပွတ်းႁွင်ႇၼႆႉ ၼႂ်းပွတ်းႁွင်ႇ ႁမ်ႉပဵၼ်ၽွင်းပိူၼ်ႈ ပၢႆႈၽေးဢႃႉ တႃႇတေၶိုၼ်ႈမႃးၼၼ်ႉၼႃႇၼေႃႈ။ မႃးၵေႃႈ တေႃႈလဵဝ်တႄႉ ပူၼ်ႉမႃးလၢႆဝၼ်းၼႆႉၵေႃႈ ၶဝ်ၵေႃႈၶိုၼ်းထတ်းတူၺ်းဝႃႈ ၸွင်ႇတေပႃး ဢမ်ႇပႃးၸိုဝ်ႈဢႃႉ ယၢင်ႇႁႃႉၼၼ်ႉၼႃႇၼေႃႈ။ ၵူၺ်းၵႃႈ ၵမ်ႈၽွင်ႈၵေႃႈဝႃႈ ပေႃးႁဝ်းၵႂႃႇ သင်ၸိူဝ်ႉဝႃႈမီး ၵူၼ်းမႃးဝၢင်းမၢၵ်ႇလူး ဢီႈသင် ၸိူဝ်းၼႆႉၵေႃႈ တိုၵ်ႉမႆႈၸႂ်ဝႃႈ ၶဝ်ဝႃႈၼေႃႈ ၼႂ်းပိုၼ်ႉတီႈၼၼ်ႉၼႃႇၼေႃႈ။ ၼႆႉၵေႃႈ ပႂ်ႉတူၺ်းငဝ်းလၢႆးမၼ်း မိူဝ်ႈၽုၵ်ႈၼႆႉၼၼ်ႉၼႃႇၼေႃႈ ဝႃႈ တေပဵၼ်ၸိူင်ႉႁိုဝ်မႃးတႄႉတႄႉ လွၵ်းလၢႆးလိူၵ်ႈတင်ႈပၢၼ်မႂ်ႇ တေပဵၼ်ၸိူင်ႉႁိုဝ်တႄႉတႄႉၼၼ်ႉၼႃႇၼေႃႈ။ ၸိူဝ်းၼႆႉၵေႃႈ ႁဝ်းၶႃႈတေလႆႈပႂ်ႉတူၺ်းၸွမ်းၵၼ်ၼၼ်ႉၼႃႇၼေႃႈ။ ဢေႃႈၶႃႈ တင်းသၢမ်ၵေႃႉၼၼ်ႉၼႃႇၼေႃႈ တီႈႁဝ်းမႃး ၶႆႈၼႄႁဝ်းၶႃႈ တေႃႇတႆႇၶႆႈၼႄၽွင်း 2020 ပၢင်လိူၵ်ႈတင်ႈၼၼ်ႉၼႃႇၼေႃႈ ပဵၼ်ၸိူင်ႉႁိုဝ်မႃးၼႆ လွင်ႈတူဝ်ထူပ်း လွင်ႈၶဵင်ႇတႃႉၼႆ ဢၼ်ၸဝ်ႈၵဝ်ႇလဵပ်ႈႁဵၼ်းၼႆႉ မႃးပၼ် ၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၼႆႉၵေႃႈ ယိၼ်းၸူမ်းတႄႉတႄႉဝႃႈဝႃႈၶႃႈဢေႃႈ။ ဢေႃႈၶႃႈ ပေႃးၼၼ် သင်ၸိူဝ်ႉဝႃႈ မိူဝ်းၼႃႈမႃး ႁဝ်းမီးတိုဝ်ႉတၢင်းၼႆ ပၢင်လိူၵ်ႈတင်ႈ 2025 ၼႆႉ တေပဵၼ်ႁိုဝ်ၼႆ ႁဝ်းၶႃႈၵေႃႈတေမႃးဢုပ်ႇၵၼ်ထႅင်ႈၵမ်းၼၼ်ႉၼႃႇၼေႃႈ။ ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ ၶႃႈလႄႈတင်းၼွင်ႉၼွင်ႉၶဝ်သၢမ်ၵေႃႉၼၼ်ႉၼႃႇၼေႃႈ ယွၼ်းၽၢတ်ႇပီႈၼွင်ႉႁဝ်းၶဝ် ယွၼ်းၽၢတ်ႇပီႈၼွင်ႉႁဝ်းၶဝ်ၵႂႃႇ ပွၵ်ႈၼႆႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ သုင်ၶႃႈ။ သုင်ၶႃႈ။